ဢၼ်တီႈ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မိူင်းထႆးၼႆႉ ပိူၼ်ႈၵေႃႈဢွၵ်ႇၵႂႃႇၵူႈၸွင်ႈၶႃႈၼေႃႈ။ ဢွၵ်ႇၵႂႃႇတင်းၸွင်ႈၶၢဝ်ႇဢမ်ႇၵႃးၼႆ ပိူၼ်ႈ ဢၼ်ဢမ်ႇၸႂ်ႈၸွင်ႈၶၢဝ်ႇၵေႃႈ ပိူၼ်ႈဢဝ်လူင်း ပိူၼ်ႈလုတ်ႇမႃးလူင်းၼႂ်းၾဵတ်ႉပုၵ်ႉၵေႃႈ မီးတင်းၼမ်ၶႃႈၼေႃႈ။ ဢမ်ႇပေႃးလူဝ်ႇလဝ်ႈၼမ်ဢႃႈ ဢၼ်လွင်ႈမိူင်းပိူၼ်ႈၼႆႉတႄႉ ယွၼ်ႉပိူဝ်ႈၶၢဝ်ႇမၼ်းၵႂႃႇၵၢင်ႈႁွတ်ႈၵႆ ၼႂ်းၵမ်ႇၽႃႇၼႆႉ ၸွတ်ႇၵႂႃႇမူတ်းၶႃႈၼေႃႈ။ ၵမ်းၼႆႉမႃးတူၺ်း ၵၢၼ်တီႈဢၼ်ႁဝ်းၶႃႈဝႃႈ ၵၢၼ်မိူင်းႁဝ်းဢိူဝ်ႈ ၵၢၼ်ႁိူၼ်းႁဝ်းဢိူဝ်ႈ ၵၢၼ်တီႈႁဝ်းႁဵတ်းႁဝ်းသၢင်ႈ ႁႃလဵင်ႉတွင်ႉႁဝ်းဢိူဝ်ႈၼႆႉ မၼ်းတေမီးပဵၼ်လၢႆၵၢၼ်မိူင်းၶႃႈၼေႃႈ။ ၵၢၼ်ၼႆႉ ၼိုင်ႈၵေႃႈၵၢၼ်မိူင်းၶႃႈၼေႃႈ၊ သွင်မႃးၵေႃႈၵၢၼ်ၼႃႈႁိူၼ်း၊ သၢမ်မႃးၵေႃႈၵၢၼ်တိၼ်ႁဝ်းၶႃႈ ၵႂႃႇႁဵတ်းၵၢၼ်ပိူၼ်ႈသေလႄႈ ႁႃလဵင်ႉတွင်ႉလဵင်ႉသႆႈႁဝ်းၼၼ်ႉ ဢၼ်ၼၼ်ႉၵေႃႈပဵၼ်ၵၢၼ်ၶႃႈၼေႃႈ၊ ပဵၼ်ၵၢၼ်ပေႃႈလဵင်ႉၼၼ်ႉၶႃႈၼႃႈ။ ၵၢၼ်ၸိူဝ်းၼႆႉ ၼႆႉပဵၼ်ၵၢၼ်လၢႆလၢႆဢႃႈ။ ၵမ်းၼႆႉ ႁဝ်းၶႃႈမႃးထတ်းဝႃႈ ၵၢၼ်မိူင်းၼႆႉ မႃးဝူၼ်ႉတူၺ်းၼႆႉ ဢၼ်ဝႃႈႁဵတ်းတႃႇၵၢၼ်ဝၢၼ်ႈၵၢၼ်မိူင်းၼႆႉၼႆႉ ပဵၼ်ၵူၼ်းပႅတ်ႉလႅၼ်မၼ်းၼမ်ၼႃႇၶႃႈၼေႃႈ။ ၵူၼ်းဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းတႄႉတႄႉၼၼ်ႉသမ်ႉ ပဵၼ်မၢၵ်ႇပႃႈပၢႆၶႃႈ။ ဢၼ်ပဵၼ်ငဝ်ႈၼၼ်ႉသမ်ႉ ဢမ်ႇၸႂ်ႈႁဵတ်းၵၢၼ်မိူင်း သမ်ႉႁဵတ်းတႃႇ ဢဝ်လွင်ႈၵၢၼ်မိူင်းမႃးပဵၼ်ၼႃႈတိုၵ်း ဢဝ်လွင်ႈၵၢၼ်မိူင်းမႃးပႅတ်ႉလႅၼ်ၶႃႈၼႃႈ။ မၢၵ်ႇပႃႈပၢႆၼႆႉ ႁဝ်းၼႆႉႁဵတ်းၵၢၼ်တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်းႁဝ်းၼႆႉၼႆႉ ၶၢမ်ႇလိပ်း ၶၢမ်ႇတၢႆ ၶၢမ်ႇႁိၼ်ႉ ၶၢမ်ႇယုင်းၶႃႈၼေႃႈ၊ ၶၢမ်ႇဢိုပ်း ၶၢမ်ႇၵၼ်ႈ ၶၢမ်ႇသုၼ်ႇပႅတ်ႈသုၼ်ႇတူဝ် တင်းမူတ်းတင်းသဵင်ႈ သေလႄႈ ႁဵတ်းၵၢၼ်မိူင်းၶႃႈၼေႃႈ။ ပေႃးမႃးဝူၼ်ႉတူၺ်း ဢၼ်ပဵၼ်လုၵ်ႈၼွင်ႉတပႄး လုၵ်ႈၼွင်ႉပွင်ပၢႆ ဢမ်ႇဝႃႈသိုၵ်းၶိူဝ်းလႂ်ၶႃႈ ဢၼ်ၼၼ်ႉ ၶဝ်မီးၼမ်ႉၸႂ်ႁဵတ်းၵၢၼ်မိူင်းတႄႉတႄႉၶႃႈ ၸႂ်ႈၶႃႈ။ ပေႃးဢမ်ႇၸႂ်ႈ တႅမ်ႈတၢင်ႇ တၵ်ႉမႃးၶႃႈ လႃႇမႃးၶႃႈလႄႈ ပီႈၼွင်ႉၶဝ်ၶႂ်ႈလႃႇၵေႃႈ လႃႇမႃးလႄႈ ဢၼ်ပေႃးဢၼ်ၶႃႈလၢတ်ႈၼႆႉ မၼ်းဢမ်ႇၸႂ်ႈ။ ဢၼ်ပဵၼ်ၽူႈယႂ်ႇၵူၼ်းလူင် ဝႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼၼ်ႉ လၢတ်ႈၸိူင်ႉၼၼ်တႃႇသေႇၵႃႈ ၶဝ်လၢတ်ႈၼမ်ၼႃႇၶႃႈ။ ပေႃးမႃးႁေႃးပၢင်ၵုမ်ၵေႃႈ လၢတ်ႈၸိူင်ႉၼၼ်ၼေႃႈ၊ ပေႃးဝႃႈတေၵဵပ်းသိုၵ်းၵေႃႈ လၢတ်ႈဝႃႈ တႃႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆ ဢမ်ႇလဵဝ်ၶႃႈ၊ တႃႇၵၢၼ်မိူင်း တႃႇၵႅတ်ႇၶႄ ပေႃႈမႄႈၵူၼ်းမိူင်းၼႆ ဢမ်ႇလဵဝ် ဢမ်ႇၸႂ်ႈၶႃႈ။ ပေႃးဢမ်ႇမီးလုၵ်ႈ ပေႃႈမႄႈၵူၼ်းမိူင်း ႁဝ်းၸၢင်ႈၵႂႃႇဢဝ်ၵႃႈလႂ်မႃးၵႅတ်ႇၶႄ ၸိူင်ႉၼၼ်ၼေႃႈ။ ဢၼ်ၼႆႉပဵၼ်ၽူႈယႂ်ႇၵူၼ်းလူင် လၢတ်ႈဢွၵ်ႇမႃးတီႈသူပ်းတီႈပၢၵ်ႇ။ ၵမ်းၼႆႉ လုၵ်ႈၼွင်ႉပွင်ပၢႆၼႆႉ ၶဝ်ဢမ်ႇတွၼ်းလၢတ်ႈဝႃႈ ႁဝ်းၼႆႉႁဵတ်းၵၢၼ်တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း ဢမ်ႇတွၼ်းလၢတ်ႈၼႂ်းပၢင်ၵုမ်သေပွၵ်ႈၶႃႈ။ ၶၢမ်ႇႁိၼ်ႉ ၶၢမ်ႇယုင်း ၶၢမ်ႇၵတ်း ၶၢမ်ႇလိူတ်ႇ ၶၢမ်ႇမႆႈ ၶၢမ်ႇၵူႈလွင်ႈလွင်ႈၼၼ်ႉၼေႃႈ။ ၽူၼ်မႃးၶၢမ်ႇ ဢိုပ်းၵေႃႈၶၢမ်ႇ ၵတ်းၵေႃႈၶၢမ်ႇၶႃႈ။ ဢၼ်ၶဝ်ၶၢမ်ႇၸိူဝ်းၼၼ်ႉ ၶဝ်ဢမ်ႇလႆႈႁေႃးၼႂ်းပၢင်ၵုမ်သေပွၵ်ႈၶႃႈ။ ၶဝ်ၼႂ်းၵၢၼ်တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်းၼႆႉ ၶဝ်ဢမ်ႇလၢတ်ႈ။ ၵူၺ်းၵႃႈ ဢၼ်ၶဝ်ႁဵတ်းၼၼ်ႉ ပဵၼ်ဢၼ်ၸႅတ်ႈၼႆတႄႉၶႃႈ။ ၸုၼ်ႉပႅတ်ႈလူင်းမူတ်း ၸုၼ်ႉဢူႈၸုၼ်ႉမႄႈ ၸုၼ်ႉသုၼ်ႇတူဝ် ၸုၼ်ႉလွင်ႈယူႇပိူင်ၵိၼ်။ မၢင်ပွၵ်ႈ ႁၢမ်းသုၼ်ႇၼႆႉ မၼ်းႁၢမ်းပဵၼ်လၢႆလွင်ႈမိူၼ်ၵၼ်ၼေႃႈ။ ၶႂ်ႈၵႂႃႇၵေႃႈ ဢမ်ႇလႆႈၵႂႃႇၶႃႈ။ ပေႃးဝႃႈ ယႃႇပေၵႂႃႇၼႆၵေႃႈ ဢမ်ႇလႆႈၵႂႃႇ။ ပိူၼ်ႈဝႃႈ ယႃႇပေၵိၼ်ၼႆၵေႃႈ ဢမ်ႇလႆႈၵိၼ်ဢႃႈ။ ယႃႇပေႁဵတ်း ဢမ်ႇလႆႈႁဵတ်းဢႃႈ။ ယႃႇပေလၢတ်ႈ ဢမ်ႇလႆႈလၢတ်ႈဢႃႈ။ ယႃႇပေလဵၼ်ႈထူဝ်းရသပ်း ဢမ်ႇလႆႈလဵၼ်ႈဢႃႈ။ ဢၼ်ၼႆႉ ၶဝ်ၶၢမ်ႇၸုၼ်ႉတႄႉတႄႉၶႃႈ၊ ၸုၼ်ႉပႅတ်ႈသုၼ်ႇတူဝ်မၼ်းမူတ်းဢႃႈ။ ၵမ်းၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼၼ်ႉ ၸွင်ႇၶဝ်သမ်ႉၸုၼ်ႉၶႃႈသုၼ်ႇတူဝ်။ ပေႃးၶဝ်ၸုၼ်ႉသုၼ်ႇတူဝ်သေလႄႈ ႁဵတ်းၽူႈဢွၼ်ႁူဝ် တႃႇဝၢၼ်ႈတႃႇမိူင်းၼၼ်ႉ တိုၼ်းပဵၼ်ၸႅတ်ႈၸၢင်ႇလဵဝ်ၶႃႈ။ ပေႃးဢမ်ႇၸုၼ်ႉသုၼ်ႇတူဝ်ၼႆ ႁိုဝ်ၼႆ ၵႂၢမ်းတႄႉဝႃႈ ႁဵတ်းတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း။ ပေႃးမႃးတူၺ်း ဝၢၼ်ႈႁဝ်းမိူင်းႁဝ်း ၸိူဝ်ႉၶိူဝ်းသမ်ႉ လႆႈႁွင်ႉလႆႈႁႆႈ လႆႈပၢႆႈလႆႈၼီ ႁဵတ်းၸိူင်ႉၼႆၼႆႉ မၼ်းၸႂ်ႈႁႃႉၼႆ ၶိုၼ်းထတ်းတူၺ်းၼႆၶႃႈၼေႃႈ။ ပေႃးၶိုၼ်းထတ်းတူၺ်းႁၼ်မူတ်းဢႃႈ။ ပေႃးပိူၼ်ႈၼင်ႈၼွၵ်ႈၽၢႆႇၼွၵ်ႈထတ်းၼႆ မၼ်းယင်းဢမ်ႇႁၼ်သင်ၶႃႈ။ ပိူင်တႅၵ်ႈ ပေႃးဝႃႈပဵၼ်ၽူႈဢွၼ်ႁူဝ် ႁဵတ်းဢမ်ႇလီၼႆ ပေႃးၽူႈဢွၼ်ႁူဝ်ၵေႃႉဢၼ်ႁဵတ်းဢမ်ႇလီၼၼ်ႉ ၶိုၼ်းထတ်းၶိုၼ်း ၵူၺ်းမၼ်းလႄႈ ႁူႉႁၼ်ၸႅင်ႈလႅင်းလဵဝ်။ ၵမ်းၼႆႉ ႁဝ်းမႃးထတ်းသၢင်ဝႃႈ ဢၼ်ဝႃႈႁဝ်းၼႆႉ ႁဵတ်းၵၢၼ်ႁိူၼ်းဢိူဝ်ႈ ႁဵတ်းၵၢၼ်တႃႇၼႃႈႁိူၼ်းဢိူဝ်ႈ ၵၢၼ်ပူၵ်းပွင်တႃႇလုၵ်ႈတႃႇလၢင်းႁဝ်းဢိူဝ်ႈ တႃႇလွင်ႈယူႇသၢင်ႈၵိၼ်သဝ်းႁဝ်းၼႆႉ ၸွင်ႇမၼ်းၸႂ်ႈတႄႉ ဢမ်ႇၸႂ်ႈတႄႉၼႆ ပေႃးၶိုၼ်းထတ်းၶိုၼ်း ဢမ်ႇဝႃႈၽၢႆႇၽူႈယိင်း ဢမ်ႇဝႃႈၽၢႆႇၵူၼ်းၸၢႆး ၶိုၼ်းႁူႉၸႅင်ႈလႅင်း သိုဝ်ႈသိုဝ်ႈမၼ်း ႁဵတ်းတႄႉ ဢမ်ႇႁဵတ်းတႄႉ။ ပေႃးဢၼ်ႁဵတ်းတႄႉၼၼ်ႉၼႆ လွင်ႈၵိၼ် ၸၢပ်ႈၽိုတ်ႇၸိူင်ႉႁိုဝ် ၸွႆႈထႅမ် လွင်ႈယူႇသၢင်ႈၵိၼ်သဝ်း ႁိူၼ်းႁဝ်းပဵၼ်ၸိူင်ႉႁိုဝ် ယိုၼ်ႈမႅင်ႇ ဢၼ်ၼႆႉပဵၼ်လွင်ႈတဵင်ႈဢႃႈ။ သင်ၸိူဝ်ႉဝႃႈ ႁဝ်းၼႆႉႁဵတ်းၵၢၼ်တႃႇဝၢၼ်ႈတႃႇမိူင်း ဢဝ်တႃႇႁိူၼ်းတႃႇယေးႁဝ်းဢိူဝ်ႈ ၶႂ်ႈၵိၼ်ဢမ်ႇပၼ်ၵိၼ် ၶႂ်ႈငၢၼ်းဢမ်ႇပၼ်ငၢၼ်း ၶႂ်ႈလႆႈဢၼ်ၼႆႉဢမ်ႇသိုဝ်ႉပၼ် ၶႂ်ႈလႆႈၶႂ်ႈႁၼ်ဢၼ်ၼႆႉဢမ်ႇမႅင်ႇ ဢၼ်ၼႆႉပဵၼ်တီႈလၢတ်ႈဢဝ်ဝႆႉၶႃႈၼႃႇ ဝႃႈႁဵတ်းတႃႇႁိူၼ်း တႃႇၼႃႈႁိူၼ်းၼႃႈယေး။ ၵူၼ်းဢၼ်ႁဵတ်းတႃႇၼႃႈႁိူၼ်းၼႃႈယေးၼႆႉ တူၺ်းတီႈဢၼ်မၼ်းလဵင်ႉလူလုမ်းလႃးမႃး တူၺ်းတီႈဢၼ်မၼ်းပူၵ်းပွင်မႃးၼၼ်ႉၵေႃႈ ႁူႉမူတ်းဢႃႈ။ ဢမ်ႇတၢပ်ႈလူဝ်ႇထၢမ်ၽႂ်။ ပေႃးႁဝ်းဢမ်ႇမေႃတူၺ်းၸိူင်ႉၼႆ ႁဝ်းဢမ်ႇမေႃထၢမ်ၸိူင်ႉၼႆ မေႃထတ်းၸိူင်ႉၼႆၵေႃႈဝႃႈ မၼ်းႁၵ်ႉႁဝ်းဝႃႈ မၼ်းႁၵ်ႉၵဝ်ဝႃႈ ၵူၺ်းၼႃႇ မၼ်းပႆႇမီးငိုၼ်းဝႃႈ မၼ်းပႆႇသူင်ႇမႃးဝႃႈ မၼ်းပႆႇႁဵတ်းၼႆၼေႃႈ မၼ်းပႆႇႁဵတ်းၼႆဝႃႈ မၼ်းပဵၼ်ၶေႃႈဢၢင်ႈၶေႃႈပႅတ်ႈၵၼ်ၼေႃႈ။ ၵူၼ်းႁဝ်းၼႆႉမၼ်း ပေႃးမၼ်းဢမ်ႇၶႂ်ႈႁဵတ်းတႄႉတႄႉၼႆ ၶေႃႈဢၢင်ႈလႄႈၶေႃႈပႅတ်ႈၼႆႉ မၼ်းမီးၼမ်ၼႃႇ ဝႃႈၵေႃႈလႆႈမူတ်းဢႃႈ။ ပိူၼ်ႈဝႃႈ ၶေႃႈၵႂၢမ်းၶုၼ်ၼႆႉ မိူၼ်ၼင်ႇမႆႉၵၢၼ်းသွတ်ႇတႃၵူၺ်ၼႆၶႃႈၼေႃႈ၊ ၵူၺ်တႃႁၢင်ႇၶႃႈ၊ ၵူၺ်တႃလႅဝ်ၸိူဝ်းၼႆႉၶႃႈၼေႃႈ၊ သွတ်ႇတႃလႂ်ၵေႃႈလႆႈမူတ်းဢႃႈ၊ မႅၼ်ႈမူတ်းဢႃႈ။ ၵူၺ်းၵႃႈ ပေႃးဢမ်ႇၸႂ်ႈၶုၼ်တႄႉ လၢတ်ႈဢၼ်လႂ်ၵေႃႈ မႅၼ်ႈၶႃႈ၊ ၽိတ်းမူတ်းဢႃႈ။ ဢၼ်ပဵၼ်ၼႆႉ ယွၼ်ႉၼႆလႄႈ ဢၼ်ဝႃႈ ၵဝ်ၼႆႉႁဵတ်းၵၢၼ်ႁိူၼ်းၼႃႈႁိူၼ်း ၵၢၼ်တႃႇၼႃႈႁိူၼ်း ၵဝ်ၼႆႉႁဵတ်းၵၢၼ်တႃႇၼႂ်းၶူင်းၵၢၼ်ၼႆႉတႄႉတႄႉၼႆႉ ၵူၼ်းဢၼ်ႁဵတ်းၵၢၼ်တႃႇၼႂ်းၶူင်းၵၢၼ်ၼၼ်ႉတႄႉတႄႉၼႆႉ မၼ်းႁဵတ်းၵၢၼ်သင်ၼႆၵေႃႈ မၼ်းတိုၼ်းလူဝ်ႇလႆႈတူၺ်းႁႂ်ႈမၼ်းထိုင်တီႈဢႃႈ။ မိူၼ်ၼင်ႇ ၵူၼ်းႁဵတ်းၵၢၼ်ၼႂ်းႁူင်းငၢၼ်းၵေႃႈ တွၼ်ႈၶႃႈၼေႃႈ၊ ၼႂ်းႁူင်းငၢၼ်းၼႆႉ ပိူၼ်ႈတေဝႆႉ တီႈၽႂ်တီႈမၼ်းၶႃႈၼေႃႈ။ ပေႃးဝႃႈပႂ်ႉၶိူင်ႈၼႆၵေႃႈ ဢၼ်ၼႆႉၶိူင်ႈၵေႃႉၼႆႉ ဢၼ်ၼႆႉၶိူင်ႈၵေႃႉၼႆႉ ၼႆႉၶိူင်ႈၽႂ်ၶိူင်ႈမၼ်းၶႃႈ။ ၼႂ်းၶိူင်ႈမၼ်းၼၼ်ႉ မၼ်းႁဵတ်းဢီႈသင် လႆႈဢွၵ်ႇမႃးၼမ်ၵႃႈႁိုဝ် ၵွႆၼမ်ၵႃႈႁိုဝ်ၼႆ ပိူၼ်ႈတိုၼ်းႁူႉၸႅင်ႈလႅင်းလႄႈဝႃႈ ပေႃးမၼ်းၵွႆၼမ် ႁဵတ်းသင်လႄႈၵွႆၼမ်၊ ပေႃးမၼ်းၵွႆၼမ်မႃး ပိူၼ်ႈႁၵ်းငိုၼ်းမၼ်းဢႃႈ၊ ပေႃးမၼ်းလႆႈၼမ်မႃးၵေႃႈ ပိူၼ်ႈပၼ်ၽိသဵတ်ႇၼမ်မႃးထႅင်ႈဢႃႈ။ မၼ်းပဵၼ်ၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၼ်းႁဵတ်းၵၢၼ်ၼႂ်းႁူင်းငၢၼ်း ႁူင်းၵၢၼ် ဢၼ်ပိူၼ်ႈႁဵတ်းၵၢၼ်ထူင်မိုဝ်းထူင်ႁၢင်ႈၸိူဝ်းၼႆႉ ႁဵတ်းယၢင်ႇယဝ်ႉၶႃႈ။ ဢၼ်ၼၼ်ႉ ပိူၼ်ႈတူၺ်းၼႂ်းၼႃႈၵၢၼ်မၼ်း ၸႅင်ႈလႅင်းငမ်းလဵဝ်ၶႃႈၼႃႈ။ ပေႃးမၼ်းႁဵတ်းတႄႉတႄႉၼႆ ၼႃႈၵၢၼ်တႃႇငၢၼ်းၼၼ်ႉ တိုၼ်းၶႅမ်ႉမႃးတႄႉတႄႉ။ ပေႃးမၼ်းႁဵတ်းတႄႉတႄႉၵေႃႈ ၼႂ်းၼႃႈၵၢၼ်ၼၼ်ႉ မၼ်းၵေႃႈ မၼ်းမီးလွင်ႈယုပ်ႈယွမ်းမၼ်း ၼမ်တႄႉတႄႉၼႆၶႃႈၼႃႈ။ ပေႃးမၼ်းၼမ်တႄႉတႄႉၼႆၵေႃႈ ပေႃးမၼ်းၵိုင်ႇတၢၼ်ႇၼႆၵေႃႈ ပိူင်တႅၵ်ႈငိုၼ်းလိူၼ် 15,000 ၼႆၶႃႈၼႃႈ။ 1 လိူၼ်ၼႆႉ 15,000။ ပေႃးမၼ်းႁဵတ်း ပေႃးႁဵတ်းတႄႉႁဵတ်းဝႃႈမႃးၼႆ မၼ်းၵွႆၼမ်မႃး ၶွင်ပိူၼ်ႈသုမ်းၼမ်မႃးၼႆၵေႃႈ ပိူၼ်ႈထုၵ်ႇပၼ် 13,000 ဢႃႈ 12,000 ဢႃႈ ၼႆၵေႃႈတေမီးဢႃႈ။ ပိူၼ်ႈတေၶိုၼ်းႁၵ်းငိုၼ်းလိူၼ်မၼ်းၼႆမီး။ တီႈဢၼ်ပိူၼ်ႈႁၵ်းငိုၼ်းလိူၼ်မၼ်းၼၼ်ႉ ပိူၼ်ႈႁဵတ်းႁႂ်ႈမၼ်းလၢပ်ႇဢႃႈ ႁဵတ်းႁႂ်ႈမၼ်းမီးတၢင်းၶတ်းၸႂ် ဢမ်ႇၸႂ်ႈႁႃႉ။ ႁဝ်းယႃႇပေၵၼ်ၼႆႉ ၵဝ်ႁဵတ်း ၵဝ်ၵေႃႈဢမ်ႇတင်ႈၸႂ်ႁဵတ်းၵႂႃႇ မၼ်းပဵၼ်ၼၼ်ပဵၼ်ၼႆၼႆ ပိူၼ်ႈႁဵတ်းႁႂ်ႈႁူႉတူဝ်ၶႃႈ။ ယႃႇပေဢၼ်ၼႆႉဝႃႈပိူၼ်ႈႁၵ်းငိုၼ်းၼေႃႈ။ သင်ႁဝ်းပဵၼ်ပေႃႈလဵင်ႉပိူၼ်ႈလႄႈ ပိူၼ်ႈမႃးႁဵတ်းလုၵ်ႈလဵင်ႉႁဝ်းလႄႈ ပိူၼ်ႈႁဵတ်းမိူၼ်ဢူၵ်းမိူၼ်ၸႂ်မႃးလႄႈ ၶူဝ်းၶွင်ႁဝ်းၼၼ်ႉ သုမ်းၼမ်ၵွႆၼမ်ၼႆ ၸွင်ႇႁဝ်းသမ်ႉတေၶႂ်ႈႁၵ်းငိုၼ်းပိူၼ်ႈ။ ၸွင်ႇႁဝ်းတေသမ်ႉၶၢမ်ႇသုမ်း မၼ်းၶၢမ်ႇသုမ်းၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၼႂ်းၵၢၼ်ၵူႈလွင်ႈလွင်ႈၼၼ်ႉ ပေႃးႁဝ်းၶႃႈဢမ်ႇႁဵတ်းတႄႉတႄႉၼႆ မၼ်းၸႅင်ႈလႅင်းၼႂ်းသုၼ်ႇတူဝ်ၽႂ်မၼ်းၵမ်းလဵဝ်ၶႃႈ။ မႃးလၢတ်ႈလွင်ႈၵၢၼ်ၵၼ်ၼေႃႈ ၶႃႈၼႆႉတႄႉ။ ၵမ်းၼႆႉ မႃးလၢတ်ႈလွင်ႈ ၵူၼ်းႁဝ်းၶႃႈဝႃႈ ၵႆႉလႄႇယွင်ႈၶိူဝ်းပိူၼ်ႈၼမ်ၼႃႇၶႃႈၼေႃႈ။ ၶိူဝ်းၼႆႉတႄႉ ဢမ်ႇပဵင်းပိူၼ်ႈ ဢမ်ႇမိူၼ်ပိူၼ်ႈ ဢမ်ႇၵႄႈၶႅၼ်ႇမိူၼ်ပိူၼ်ႈၼႆ ၵူၼ်းဢၼ်ဝႃႈၸိူင်ႉၼႆၼမ်ၼႃႇ။ ပေႃးၸဝ်ႈၵဝ်ႇၵႂႃႇဝႃႈၼၼ်ၼႆၵေႃႈ မိူၼ်ၼင်ႇဢၼ်ၸဝ်ႈၵဝ်ႇၼၼ်ႉ ၶိုၼ်းတဵၵ်းႁူဝ်ၸဝ်ႈၵဝ်ႇ၊ မိူၼ်ၼင်ႇၸဝ်ႈၵဝ်ႇၼၼ်ႉ ၶိုၼ်းပေႃႉႁူဝ်ၸဝ်ႈၵဝ်ႇဢႃႈ။ ၸဝ်ႈၵဝ်ႇဝႃႈ လိၵ်ႈႁဝ်းၼႆႉ ဢမ်ႇၶိုၼ်ႈယႂ်ႇ၊ လိၵ်ႈႁဝ်းၼႆႉ ဢမ်ႇၸၢင်ႈတႆႈတႅမ်ႈတေႃႇၽႂ် ဝႃႈၼၼ်ၵေႃႈ မိူၼ်ၼင်ႇၸဝ်ႈၵဝ်ႇၼၼ်ႉ ၶိုၼ်းပေႃႉတူဝ်ၸဝ်ႈၵဝ်ႇၶိုၼ်း၊ ထၢင်ႇလဵၵ်ႉၸဝ်ႈၵဝ်ႇၶိုၼ်းၼေႃႈ။ တီႈဢၼ်ဝႃႈ ဢမ်ႇၸၢင်ႈတႅမ်ႈတေႃႇၽႂ် လိၵ်ႈထႆးၼၼ်ႉ ပေႃးတေဝႃႈၼၼ် ၶဝ်တေတႅမ်ႈတေႃႇၽႂ်ၶႃႈလႃႇ။ ႁဵတ်းလႄႈၶႄႇၶဝ် ႁဵတ်းလႄႈမၢၼ်ႈၶဝ် ႁဵတ်းလႄႈၵူၼ်းၶူႈၶိူဝ်းၶဝ် ပိူၼ်ႈၶႂ်ႈတႅမ်ႈၶႃႈလႃႇ၊ ႁဵတ်းလႄႈပိူၼ်ႈၶႂ်ႈႁူႉၶႃႈလႃႇ။ ထတ်းတူၺ်းၶႃႈလႄႈ ယွၼ်ႉပိူဝ်ႈပိူၼ်ႈဢမ်ႇထၢင်ႇလဵၵ်ႉလိၵ်ႈပိူၼ်ႈလႄႈ ပိူၼ်ႈသွၼ်လိၵ်ႈပိူၼ်ႈ၊ ပိူၼ်ႈဢဝ်လိၵ်ႈပိူၼ်ႈၼၼ်ႉမႃးပိၼ်ႇပဵၼ်ၽႃႇသႃႇ ပဵၼ်လၢႆမဵဝ်းၼၼ်ႉၶႃႈ။ ႁဵတ်းလႄႈဝႃႈၼၼ်ၼႆ ပိူၼ်ႈၵႂႃႇႁၼ်ပိုၼ်းၽႃႇသႃႇ ၽၢႆႇဢင်းၵိတ်ႉၶဝ်ၵႄႈၼႆၵေႃႈ ပိူၼ်ႈဢဝ်လိၵ်ႈၽၢႆႇဢင်းၵိတ်ႉမႃးပိၼ်ႇပဵၼ်ၽၢႆႇထႆးထႅင်ႈၶႃႈ။ ပိူၼ်ႈၵႂႃႇႁၼ်ပိုၼ်းၽၢႆႇတႆးၵႄႈၼႆၵေႃႈ ပိူၼ်ႈၵႂႃႇဢဝ်ပိုၼ်းၽၢႆႇတႆးၼၼ်ႉ မႃးပိၼ်ႇပဵၼ်ၽၢႆႇလိၵ်ႈထႆးထႅင်ႈၶႃႈ။ ဢၼ်ၼႆႉၶႃႈ ၼမ်ႉၵတ်ႉပိူၼ်ႈ။ ပေႃးပိူၼ်ႈႁဵတ်းၼႆၼႆ ပိူၼ်ႈၵေႃႈမီးတၢင်းသူၼ်ၸႂ် ၶႂ်ႈလူၶႂ်ႈဢၢၼ်ႇၶႃႈ၊ ၶႂ်ႈႁူႉၶႃႈၼေႃႈ လိၵ်ႈပိူၼ်ႈၼႆႉ။ ၼႂ်းမိူင်းထႆးၼႆႉ ၽႃႇသႃႇဢင်းၵိတ်ႉ ၸဵမ်ၽရင်ႇဢင်းၵိတ်ႉ ၸဵမ်ၶႄႇ ၸဵမ်ယၢင်ႇၶႃႈၼေႃႈ မီးမူတ်းၶႃႈ။ ၵူၼ်းဢၼ်မႃးလႄႇၼႂ်းမိူင်းထႆးၼႆႉ ၵမ်ႈပႃႈၼမ် ပိူၼ်ႈဢွၼ်ၵၼ်လၢတ်ႈၽႃႇသႃႇဢင်းၵိတ်ႉ ၵမ်ႈပႃႈၼမ်ၶႃႈၼေႃႈ၊ ပိူၼ်ႈတိတ်းတေႃႇၽူႈမၢၵ်ႈၵူၼ်းမီးၶဝ်ၼႆႉ။ ၵူၺ်းၵႃႈ ထႆးၶဝ်ၼႆႉ ၸဵမ်လုၵ်ႈဢွၼ်ႇၵူၼ်းလူင်ၶဝ်ၼႆႉ ၶဝ်ဢမ်ႇၵႂႃႇ ပေႃးပဵၼ်ၵူၼ်းထႆးၵၼ်ၼႆႉ ၺႃးၵၼ် ၶဝ်ဢမ်ႇၵႂႃႇဢဝ်ၽႃႇသႃႇဢင်းၵိတ်ႉၵၼ် လၢတ်ႈတေႃႇၵၼ်ၶႃႈၼေႃႈ၊ ပိူၼ်ႈဢဝ်ၵႂၢမ်းထႆးၼင်ႇၵၼ် လၢတ်ႈတေႃႇၵၼ်ၶႃႈ။ ပဵၼ်ၸိူင်ႉၼႆ။ ပေႃးပိူၼ်ႈၵႂႃႇၺႃးၽလၢင်ႇၼႆၵေႃႈ ပိူၼ်ႈၵေႃႈဢဝ်ၵႂၢမ်းၽလၢင်ႇ ဢင်းၵိတ်းၼၼ်ႉလၢတ်ႈၶႃႈ။ ပေႃးဝႃႈၽလၢင်ႇဢင်းၵိတ်းၼၼ်ႉ ဢမ်ႇမေႃၵႂၢမ်းထႆး ဢမ်ႇမေႃလိၵ်ႈထႆး ပိူၼ်ႈဢဝ်လိၵ်ႈၽလၢင်ႇဢင်းၵိတ်းၼၼ်ႉ တႅမ်ႈၼႄၶႃႈၼေႃႈ၊ တႅမ်ႈလၢတ်ႈတေႃႇ။ ပေႃးဝႃႈလၢတ်ႈၽၢႆႇထႆးဢမ်ႇလႆႈၼႆၵေႃႈ ပိူၼ်ႈဢဝ်ၽႃႇသႃႇဢင်းၵိတ်းၼၼ်ႉလၢတ်ႈတေႃႇၶႃႈ။ ပိူၼ်ႈပဵၼ်ၼၼ်ၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ သမ်ႉႁဵတ်းၸိူင်ႉႁိုဝ်ၶႃႈလႃႇ ဝၼ်းမိူဝ်ႈၼႆႉ။ မၢၼ်ႈမႃးယူႇၼႂ်းမိူင်းတႆး မၢၼ်ႈႁူႉၵႂၢမ်းတႆး ႁဝ်းတေၵႂႃႇလႆႈႁႃ ၸၵႃးပဵၼ်ႇ ဢၼ်ပဵၼ် ဢၼ်မေႃၵႂၢမ်းမၢၼ်ႈ မႃးပဵၼ်ႇပၼ်မိူဝ်ႈ မႃးပေႇပၼ်။ ဢၼ်ၼႆႉ ၽႂ်ဢိုၼ်ၽႂ် ထတ်းၶိုၼ်းၶႃႈလႃႇၼႆႉ ႁူႉၸႅင်ႈလႅင်းလဵဝ်။ ႁဝ်းငိူဝ်ႈ ပိူၼ်ႈငိူဝ်ႈ။ မၢၼ်ႈမႃးယူႇၼႂ်းမိူင်းတႆးၼႆႉ မၼ်းလူဝ်ႇႁူႉၵႂၢမ်းတႆး ဢမ်ႇၸႂ်ႈ။ ၵမ်းၼႆႉ မၢၼ်ႈမႃးယူႇၼႂ်းမိူင်းတႆး ၶဝ်ဢမ်ႇႁူႉၵႂၢမ်းတႆး သမ်ႉဝႃႈ ၶဝ်ဢမ်ႇႁူႉၵႂၢမ်းတႆး လူဝ်ႇႁႃပေႇပၼ်။ ၵမ်းၼႆႉ ပေႃးႁဝ်းၶႃႈၵႂႃႇၼႂ်းလုမ်းၼႂ်းၸၢႆး ပေႃးႁဝ်းၶႃႈဢမ်ႇမီးၸၵႃးပဵၼ်ႇမႃးပဵၼ်ႇပၼ် ၶဝ်ဢမ်ႇလၢတ်ႈၵႂၢမ်းတႆး။ ၵူၺ်းၵႃႈ ၵူၼ်းဢၼ်ပဵၼ်မၢၼ်ႈ ဢၼ်ယူႇၼႂ်းလုမ်းၼၼ်ႉ ၶဝ်ႁူႉၵႂၢမ်းတႆးၶႃႈ၊ ၶဝ်ဢမ်ႇယွမ်းလၢတ်ႈၵႂၢမ်းတႆး။ ဢၼ်ၼႆႉ တၢင်းလႅတ်းပိူၼ်ႈ တၢင်းလႅၵ်ႈပိူၼ်ႈ တၢင်းၵႄႈၶႅၼ်ႇပိူၼ်ႈၶႃႈၼႆႉ။ ၼမ်ႉၵတ်ႉတၢင်းၶႅၼ်ႇႁဝ်း သမ်ႉဝႃႈ ႁဝ်းၼႆႉယူႇၼႂ်းမိူင်းတႆး ပေႃးၵႂႃႇတၢင်းၼႂ်းၼႃႈ ႁဝ်းလူဝ်ႇႁူႉလိၵ်ႈပိူၼ်ႈ ႁဝ်းလူဝ်ႇႁူႉၵႂၢမ်းပိူၼ်ႈၼႃႇ။ ဢၼ်ၼႆႉ ၼမ်ႉၵတ်ႉႁဝ်းၶႃႈ မီးၸိူင်ႉၼႆၼႆႉ။ ၼမ်ႉၵတ်ႉႁဝ်းၶႃႈ ဝူၼ်ႉၸိူင်ႉၼႆၶႃႈၼႃႇ။ ၼမ်ႉၵတ်ႉပိူၼ်ႈသမ်ႉ ပိူၼ်ႈႁူႉယူႇ ပိူၼ်ႈႁဵတ်းၵႅင်ႈဢမ်ႇႁူႉၶႃႈ။ ပိူၼ်ႈမေႃယူႇ ပိူၼ်ႈႁဵတ်းၵႅင်ႈဢမ်ႇမေႃၶႃႈ။ ၼင်ႇႁိုဝ်တေၵႂႃႇမေႃၵႂၢမ်းပိူၼ်ႈ ၼင်ႇႁိုဝ်တေလၢတ်ႈၵႂၢမ်းပိူၼ်ႈ ၼင်ႇႁိုဝ်တေႁူႉလိၵ်ႈပိူၼ်ႈ။ လိၵ်ႈႁဝ်းၵေႃႈ ပိူၼ်ႈႁူႉၶႃႈ။ မၢင်ၵေႃႉမၢင်ၵူၼ်း ပိူၼ်ႈႁဵတ်းၵႅင်ႈဢမ်ႇႁူႉၶႃႈ။ ၵႂၢမ်းႁဝ်း ပိူၼ်ႈႁူႉမူတ်း ပိူၼ်ႈႁဵတ်းၵႅင်ႈဢမ်ႇႁူႉၶႃႈ။ ပိူၼ်ႈလၢတ်ႈၶႃႈ ၵႂၢမ်းတႆး။ ၼင်ႇႁိုဝ်တႆးတေၵႂႃႇလၢတ်ႈၵႂၢမ်းပိူၼ်ႈတိၵ်းတိၵ်း ၼင်ႇႁိုဝ်တႆးတေတႅမ်ႈလိၵ်ႈပိူၼ်ႈတိၵ်းတိၵ်း ပိူၼ်ႈႁူႉလိၵ်ႈတႆး ပိူၼ်ႈႁူႉၵႂၢမ်းတႆး။ ၵူၺ်းၵႃႈ ၼမ်ႉၸႂ်ပိူၼ်ႈၼၼ်ႉ ပိူၼ်ႈႁူႉမူတ်းၶႃႈ။ ၼႂ်းၵၢင်ၸႂ်ပိူၼ်ႈၼၼ်ႉ တႆးႁဵတ်းသင် တႆးပဵၼ်သင်ယူႇ ႁဵတ်းသင်ယူႇ မၼ်းလၢတ်ႈသင်ယူႇ မၼ်းၵိၼ်သင်ယူႇ ၵူၼ်းလဵၵ်ႉၵူၼ်းသဵဝ်ႈၶဝ် မီးတီႈလႂ် ၵူၼ်းၵေႃႉၼႆႉ ဢၼ်မၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း မီးတီႈလႂ် ယူႇတၢင်းလႂ်တၢင်းလႂ် ပဵၼ်ၽႂ်လၢႆလၢႆ ဢၼ်ပဵၼ်သဵၼ်ႈပဵၼ်ၼၢမ် ၸိူဝ်းၼႆႉၼႆႉ ပိူၼ်ႈပၵ်းတႃႁၼ်မူတ်းၶႃႈ။ ႁဝ်းသမ်ႉၸႂ်ၸိူင်ႉၼၼ်ၶႃႈ။ ၵႂႃႇယၢၼ်ႇၵုင်ႇ မၼ်းတလေးၵေႃႈ လူဝ်ႇၵႂၢမ်းမၢၼ်ႈၼေႃႈ၊ ၵႂႃႇလႃႈသဵဝ်ႈ လူဝ်ႇၵႂၢမ်းမၢၼ်ႈၼေႃႈ၊ ၵႂႃႇၼႂ်းၶူဝ်းၼႂ်းဝဵင်း လူဝ်ႇၵႂၢမ်းမၢၼ်ႈၼေႃႈ။ ပေႃးဢမ်ႇမေႃၵႂၢမ်းမၢၼ်ႈ ဢိုပ်းၶဝ်ႈ။ မိူဝ်ႈမၢၼ်ႈမႃးၼႂ်းမိူင်းတႆး မေႃမၢၼ်ႈ ဢမ်ႇမေႃၵႂၢမ်းတႆး ယင်းၶဝ်ဢမ်ႇဢိုပ်းၶဝ်ႈလႃႈ။ ၵမ်းၼႆႉ ႁဝ်းပဵၼ်တႆးသေလႄႈ ယူႇၼႂ်းမိူင်းတႆး တေၵႂႃႇၼႂ်းၶူဝ်းၼႂ်းဝဵင်း ဢိုပ်းၶဝ်ႈၼႆ ၼမ်ႉငိူဝ်ႈတႆး မေႃၵႃႈၼႆႁႃႉ။ ဢၼ်ၼႆႉ ပေႃးၽႂ်ငိူဝ်ႈၵေႃႈ ယႃႇပေၽိတ်းၸႂ်ၶႃႈၼႃႈ။ ပေႃးၽႂ်ငိူဝ်ႈၵေႃႈ လႃႇမႃးၶႃႈလႄႈ။ ၵူၼ်းလႃႇမႃးၼၼ်ႉ မၢႆထိုင်ဝႃႈ မၼ်းၶႂ်ႈယဵၼ်းၼႃႇ။ ဢၼ်ပိူၼ်ႈႁဵတ်းႁႂ်ႈႁဝ်းယဵၼ်းၼႆႉ ႁဝ်းလူဝ်ႇႁူႉတူဝ်။ ၵူၺ်းၵႃႈ ဢၼ်ႁဝ်းၼင်ႇၵၼ်ဢဝ်ၵၼ်ယဵၼ်းၼႆႉ ႁဝ်းဢမ်ႇႁူႉတူဝ်ႁဝ်းဢႃႈ။ ႁဝ်းဢမ်ႇႁူႉတူဝ်။ လူဝ်ႇ ပေႃးလုၵ်ႈႁဝ်းၵႂႃႇၶိုၼ်ႈႁူင်းႁဵၼ်းမၢၼ်ႈမႃးၼႆၵေႃႈ ပေႃးမႃးၵႆႁိူၼ်းၼၼ်ႉၼႆ ၼင်ႇႁိုဝ်လုၵ်ႈတေမေႃၵႂၢမ်းမၢၼ်ႈ ၵျႃႉၶႅၼ်ႇၼၼ်ႉၼႆၵေႃႈ ႁႂ်ႈသႂ်ႇၵႂၢမ်းမၢၼ်ႈတေႃႇလုၵ်ႈဢၼ်ၼၼ်ႉၼႃႇ။ ၵႂႃႇႁူင်းႁဵၼ်းၵေႃႈ ပဵၼ်ၵႂၢမ်းမၢၼ်ႈ၊ မႃးၵႆႁိူၼ်းၵေႃႈ ပဵၼ်ၵႂၢမ်းမၢၼ်ႈ၊ လုၵ်ႈႁဝ်းတေပႆႁူႉၵႂၢမ်းတႆးမူတ်းလႄႈလႃႈ။ ၵႂႃႇၵႆႁူင်းႁဵၼ်းၵေႃႈ ပဵၼ်လိၵ်ႈမၢၼ်ႈ၊ မႃးၵႆႁိူၼ်းၵေႃႈ ပဵၼ်လိၵ်ႈမၢၼ်ႈထႅင်ႈ၊ လုၵ်ႈႁဝ်းတေႁူႉလိၵ်ႈတႆးမူတ်းလႄႈလႃႈ။ မႃးၼႂ်းမိူင်းထႆးၵေႃႈ တွၼ်ႈၼႃႇ ၵႂႃႇႁူင်းႁဵၼ်းပဵၼ်ၵႂၢမ်းထႆး၊ မႃးၵႆႁွင်ႈၵေႃႈ ပဵၼ်ၵႂၢမ်းထႆး၊ လုၵ်ႈႁဝ်းတေႁူႉၵႂၢမ်းတႆးမူတ်းလႄႈလႃႈ။ ၵႂႃႇၵႆႁူင်းႁဵၼ်းၵေႃႈ ပဵၼ်လိၵ်ႈထႆး၊ မႃးၵႆႁွင်ႈၵေႃႈ ပဵၼ်လိၵ်ႈထႆး၊ လုၵ်ႈႁဝ်းတေႁူႉလိၵ်ႈတႆးမူတ်းလႄႈ။ ဢၼ်ၼႆႉ ၽႂ်ဢိုၼ်ၽႂ် ထၢမ်ၶိုၼ်းၸႂ်ၽႂ်မၼ်းၶႃႈလႃႈ ႁူႉၸႅင်ႈလႅင်းဢေႃႈ။ ဢၼ်ၶႃႈလၢတ်ႈၸိူဝ်းၼႆႉ ၶႃႈလၢတ်ႈႁႂ်ႈၵူၼ်းပွင်ႇၸႂ်ၶႃႈ။ ၶႃႈဢမ်ႇလၢတ်ႈႁႂ်ႈမႃပွင်ႇၸႂ်ၶႃႈၼေႃႈ။ မႃၼႆႉ ဢမ်ႇႁူႉၵႂၢမ်းၵူၼ်းၶႃႈ။ ပေႃးပဵၼ်ၵူၼ်းၼင်ႇၵၼ်ၼႆ ႁူႉၵႂၢမ်းၵၼ်ၶႃႈ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင်ဝႃႈ ၵူၼ်းႁဝ်းၶႃႈ ဢၼ်ႁဝ်းၶႃႈပဵၼ်ယူႇယၢမ်းလဵဝ်ၼႆႉ ဢၼ်ဝႃႈႁဝ်းၸင်းၸိူဝ်ႉၶိူဝ်းႁဝ်း ႁဝ်းၼင်ႇၵၼ်ၼႆႉ ဢၼ်ပဵၼ်တႆးယူႇၼႂ်းမိူင်းထႆးသေ လၢတ်ႈၵၢၼ်လၢႆႉသူတ်းၼႆႉ ပဵၼ်ႁႅင်းမဵဝ်း၊ ဢၼ်ပဵၼ်တႆးယူႇၼႂ်းမိူင်းတႆးသေ လၢႆႉသူတ်းပဵၼ်ႁႅင်းမဵဝ်း၊ ဢၼ်ထုၵ်ႇမႅၼ်ႈၵၼ်ၸိူဝ်းၼႆႉ ဝူၼ်ႉတူၺ်းၶႃႈလႃႈ။ လွင်ႈတီႈဢမ်ႇထုၵ်ႇမႅၼ်ႈၵၼ်ၼၼ်ႉ မႃးတီႈလႂ်၊ မႃးတီႈလႂ်၊ ပဵၼ်ၽႂ်ႁဵတ်းပဵၼ်။ ပေႃးမႃးထတ်းသၢင်တူၺ်းလီလီ မၼ်းၸႂ်ႈလုၵ်ႈဢွၼ်ႇႁဵတ်းပဵၼ်ၶႃႈ၊ ပဵၼ်ၽူႈဢွၼ်ႁူဝ်ႁဵတ်းပဵၼ်ဢေႃႈ။ ပဵၼ်ၽူႈၼမ်းႁဝ်း ပဵၼ်ဝႃႈၵဝ်ၵျႃႉၵဝ်ၶႅၼ်ႇဢဝ်ၼႆ ႁဵတ်းပဵၼ်ဢဝ်ၸိူဝ်းၼႆႉ။ ၵျႃႉၵဝ်ၵျႃႉမႂ်း ၶႅၼ်ႇၵဝ်ၶႅၼ်ႇမႂ်းသေလႄႈ ဢဝ်ၵၢင်ၸႂ်ၽႂ်ၵၢင်ၸႂ်မၼ်း ႁဵတ်းၵႂႃႇတီႈလႂ် မၼ်းပဵၼ်မႃးၸိူဝ်းၼႆႉ။ လုၵ်ႈႁဝ်းၵေႃႈ ဢမ်ႇၶႂ်ႈႁူႉဝႆႉ ၵႂၢမ်းတႆးႁဝ်း၊ လုၵ်ႈႁဝ်းၵေႃႈ ဢမ်ႇၶႂ်ႈလၢတ်ႈယဝ်ႉ လိၵ်ႈတႆး ဢမ်ႇၶႂ်ႈတႅမ်ႈလိၵ်ႈတႆးႁဝ်း။ ဢၼ်တီႈၶဝ်ပဵၼ်ယူႇၸိူဝ်းၼႆႉၼႆႉ ယွၼ်ႉပိူဝ်ႈသင် ၶဝ်မီးတၢင်းဢၢႆဢႃႈ။ ၵမ်ႇမေႃၵႄႈၵႂၢမ်းတႆးၼႆႉ ၵမ်ႇမေႃၵႄႈလိၵ်ႈတႆးၼႆႉ ၼမ်ႉၸႂ်မီးၼႆႉ တေၼမ်မႃးတႄႉတႄႉ ပေႃးပဵၼ်ၼႆ။ ယွၼ်ႉပိူဝ်ႈဝႃႈ ၽူၼ်တူၵ်းလႄႈ ႁူဝ်မႃးတီႈၸွမ်၊ ၽူၼ်ႁူဝ်မႃးတၢင်းၸွမ်မႃးၼႃႇ ပဵၼ်ႁိူၼ်းၵေႃႈ ပေႃးၽူၼ်ႁူဝ်မႃးတီႈသုင်မၼ်းဢွၼ်တၢင်းၼႆႉ တီႈတႅမ်ႇမၼ်းၼၼ်ႉ ယိင်ႈၶႅၼ်း။ ၵွႆငၢႆႈငၢႆႈၵွႆးဢႃႈ။ လုၵ်ႈႁဝ်းလၢၼ်ႁဝ်းၼၼ်ႉၵေႃႈ ပိူၼ်ႈႁူၺ်းဢဝ်ၵႂႃႇငၢႆႈငၢႆႈၵွႆး။ ၵမ်းၼႆႉ လိူဝ်ၼၼ်ႉၵႃႈၼႆႉ ႁဝ်းႁႃးဢၼ်ထၢင်ႇယႂ်ႇၶႃႈၼေႃႈ။ ပေႃးၵူၼ်းႁူႉလိၵ်ႈၼႂ်းမိူင်းထႆး ဢွၵ်ႇမိူင်းတႆးၵေႃႈ ဢႃးလူဝ်း ၵူၼ်းၼႆႉ ၵေႃႉၼႆႉ ၵႃႈၼႆႉ ၵေႃႉၼႆႉ ၶႅၼ်ႇၼႆႉ လုၵ်ႉမိူင်းထႆးမႃးဝႃႈ ႁူႉလိၵ်ႈဢၼ်ၼႆႉမႃး ႁူႉၼႆႉမႃးဝႃႈ ၵႃႈၼႃႇဝႃႈ ၶႅၼ်ႇၼႃႇဝႃႈၼႆ ဢွၼ်ၵၼ်ယွင်ႈၶႃႈ။ ၵမ်းၼႆႉ ဢၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ယွင်ႈဝႃႈ ၸဝ်ႈၵဝ်ႇၵႃႈၶႅၼ်ႇၼၼ်ႉ ၸွင်ႇၵိုင်ႇတၢင်းဝႃႈ ပိူၼ်ႈယွင်ႈဢႃႈၼႆ ၶိုၼ်းထတ်းၶိုၼ်းဝႃႈ ပိူၼ်ႈယွင်ႈဝႃႈ ၵႃႈၶႅၼ်ႇသေလႄႈ ႁဝ်းၶႃႈ ဢမ်ႇမိူဝ်းပူၵ်းပွင်ႁႂ်ႈၸိူဝ်ႉၶိူဝ်းၶႃႈ ၵႃႈၶႅၼ်ႇၼႆ ၸွင်ႇၵိုင်ႇတၢင်းပိူၼ်ႈယွင်ႈႁႃႉ လီဝူၼ်ႉၶႃႈၸိူဝ်းၼႆႉ။ တပ်ႉသိုၵ်းႁဝ်းၶႃႈ မူႇၼၼ်ႉဢိူဝ်ႈ ၸုမ်းၼႆႉ ၵႃႈၶႅၼ်ႇၼႆၼႆႉ ၸွင်ႇၵိုင်ႇတၢင်းပိူၼ်ႈယွင်ႈယေႃးဝႃႈ ၵႃႈၶႅၼ်ႇၼႃႇ ၵႃႈၶႅၼ်ႇၼႆႉ ၵႃႈၶႅၼ်ႇပိူဝ်ႈဢီႈသင် လူဝ်ႇလႆႈထတ်းၶိုၼ်းၵၼ်ၼႆႉ ၸိူဝ်းၼႆႉ။ ပေႃးပိူၼ်ႈယွင်ႈယေႃးႁဝ်းသေလႄႈ ႁဝ်းၵႃႈၶႅၼ်ႇသမ်ႉ မႅၼ်ႈလူင်မႅၼ်ႈလၢႆးၼႆႉ မႄးၶိုၼ်းဝႆးဝႆးၶႃႈၼႆႉ မၼ်းတေလူႉသုမ်း ယွၼ်ႉၵူၼ်းဢၼ်ၵႃႈၶႅၼ်ႇ ဢမ်ႇထုၵ်ႇတီႈထုၵ်ႇတၢင်းၼႆႉ ၸႂ်ႈႁႃႉ။ ၵမ်းၼႆႉ ဢၼ်ၵႂႃႇမိူင်းမၢၼ်ႈမႃး ႁူႉလိၵ်ႈႁူႉလၢႆးၼၼ်ႉမႃးဝႃႈ ႁေး ၵႃႈၼႃႇဝႃႈ ၶႅၼ်ႇၼႃႇဝႃႈ ဢွင်ႇပဵၼ်မႃး ဢမ်ႇႁူႉလၢႆၸွင်ႈလၢႆၸႅင်ႈဝႃႈၼေႃႈ ႁေး ပၢၵ်ႇၸွင်ႈႁဵင်ၸွင်ႈဢမ်ႇႁူႉ။ ဢၼ်ၼႆႉၵေႃႈ ပေႃးလုၵ်ႉတၢင်းမိူင်းမၢၼ်ႈမႃး မေႃၵႂၢမ်းမၢၼ်ႈ မေႃလိၵ်ႈမၢၼ်ႈ ၵႃႈၼႃႇ ၶႅၼ်ႇၼႃႇ လၢတ်ႈတေႃႇမၢၼ်ႈပဵၼ်မၢၼ်ႈၼၼ်ႉတႄႉ ဢႃးလူဝ်း ဢွၼ်ၵၼ်ယွင်ႈၶႃႈမၼ်း ဢွၼ်ၵၼ်ယွင်ႈယေႃး။ ၵမ်းၼႆႉ ၸွင်ႇၵိုင်ႇတၢင်း ၵူၼ်းဝၢၼ်ႈၵူၼ်းမိူင်းႁဝ်း ယွင်ႈယေႃးဢႃႈ။ ၸိူဝ်းၼႆႉၵေႃႈ လူဝ်ႇဝႆႉဝူၼ်ႉတူၺ်းၶႃႈၼႃႈ။ ပေႃးမၼ်းႁဵတ်းႁႂ်ႈမၼ်းၵိုင်ႇတၢၼ်ႇပိူၼ်ႈယွင်ႈႁဝ်းၼႆ ႁဝ်းလူဝ်ႇမႃးပူၵ်းပွင်ၵူၼ်းဝၢၼ်ႈႁဝ်းၵူၼ်းမိူင်းႁဝ်းလႅတ်းၶႃႈ။ ၵမ်းၼႆႉ ႁဝ်းသမ်ႉ ပိူၼ်ႈယွင်ႈယေႃးသေလႄႈ ႁဝ်းဢမ်ႇပႃးပူၵ်းပွင်ၵူၼ်းဝၢၼ်ႈၵူၼ်းမိူင်းႁဝ်းလႅတ်းၼႆ ႁဝ်းႁဵတ်းႁိုဝ်ၼႆ ပေႃးပိူၼ်ႈယွင်ႈႁဝ်း လူဝ်ႇႁူႉလွင်ႈပိူၼ်ႈ လူဝ်ႇႁဵတ်းၼႆၼႃႇ ႁဝ်းဢဝ်လွင်ႈပိူၼ်ႈၼၼ်ႉ မႃးသွၼ်ပၼ်ၸိူဝ်ႉၶိူဝ်းႁဝ်းလီလီဢေႃႈ။ မႃးသွၼ်ပၼ်ၸိူဝ်ႉၶိူဝ်းႁဝ်းဢေႃႈ။ ၵမ်းၼႆႉ ၸိူဝ်ႉၶိူဝ်းႁဝ်းၵေႃႈ ၵျႃႉၸိူဝ်ႉၸႂ်ႈ မဵဝ်းၵူၼ်းဢမ်ႇႁူႉၼႆႉ ပိူၼ်ႈဢဝ်လႂ်မႃးပၼ် ၵေႃႈမၼ်းဝၢင်းၵျႃႉ။ ပိူၼ်ႈဝႃႈၼႆႉပဵၼ်မၢၵ်ႇသူမ်ႈၼႆ မၼ်းဝႃႈမၢၵ်ႇသူမ်ႈ၊ ဢၼ်ၼႆႉမၢၵ်ႇၸဵမ်ၼႆၵေႃႈ ဝႃႈမၢၵ်ႇၸဵမ်ၼမ်မိူၼ်ၵၼ်။ ယွၼ်ႉပိူဝ်ႈပႆႇႁူႉၵၼ်ၼႃႇ။ ၵူၼ်းၸိူဝ်းဢၼ်ပႆႇႁူႉၼႆႉ မိူၼ်ၼင်ႇၽႅၼ်ႇၶၢဝ် ၶၢဝ်သရုပ်ႈဝႆႉၶႃႈၼေႃႈ။ ႁဝ်းဢဝ်ဢၼ်လမ်မႃးသႂ်ႇပၼ်မၼ်းၵေႃႈ တေပဵၼ်ၽႅၼ်ႇၶၢဝ်ၵႂႃႇ၊ ႁဝ်းဢဝ်ဢၼ်လႅင်မႃးသႂ်ႇပၼ်မၼ်းၵေႃႈ တေပဵၼ်ၽႅၼ်ႇလႅင်ၵႂႃႇ။ ႁဝ်းဢဝ်သီသွမ်ႇမႃးသႂ်ႇပၼ်မၼ်းၵေႃႈ တေပဵၼ်သီသွမ်ႇၵႂႃႇ။ ယူႇတီႈႁဝ်းဢဝ်သီမႃးယွမ်းပၼ်ၼႆၶႃႈၼႃႇ ၽႅၼ်ႇၶၢဝ်ၼႆႉ။ ၸႂ်ႈၶႃႈ။ ယွၼ်ႉၼႆလႄႈ ၵူၼ်းဢၼ်ပႆႇႁူႉတီႈပွင်ႇတီႈပဵဝ်ၼၼ်ႉ မိူၼ်မိူင်ႇၽႅၼ်ႇၶၢဝ်ၼၼ်ႉၼႃႇ ႁဝ်းတေဢဝ်သီသင်မႃးယွမ်းပၼ်မၼ်း။ ၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈၵႂႃႇလဵပ်ႈႁဵၼ်း ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၵျႃႉမႃးၶႅၼ်ႇမႃးၼႆႉ ႁဝ်းသမ်ႉၵႂႃႇဢဝ်သီဢၼ်တေမႃး ဢမ်ႇႁဵတ်းဢမ်ႇလီတွၼ်ႈတႃႇ ၸိူဝ်ႉၶိူဝ်းၼၼ်ႉ မႃးယွမ်းသီပႅတ်ႈ။ လူဝ်ႇလႆႈပဵၼ်သီၸိူင်ႉၼႆ ႁဝ်းၵႂႃႇလဵပ်ႈႁဵၼ်းဝၢၼ်ႈပိူၼ်ႈမိူင်းပိူၼ်ႈၼႆႉ လူဝ်ႇလႆႈမႃးလႅတ်းသေ ပူၵ်းပွင်ၸိူဝ်ႉၶိူဝ်းၶႃႈ။ ဢမ်ႇၸႂ်ႈဝႃႈ ၵႂႃႇလဵပ်ႈႁဵၼ်းမိူင်းပိူၼ်ႈသေလႄႈ လႅတ်းမႃးသေလႄႈ မႃးၸၼ်ဢဝ်ၸိူဝ်ႉၶိူဝ်းၶႃႈ ၸူမ်ႁၢႆၵႂႃႇၼႂ်းၵႄႈၵၢင်ပိူၼ်ႈၼႆႉ ၶိုၵ်ႉၶႃႈၸိူင်ႉၼႆ။ ၶႂ်ႈလၢတ်ႈၸိူင်ႉၼႆဢိတ်းၵၼ်ၼေႃႈ။ ၽဵတ်ႉၶႃႈၼႆႉၵေႃႈ ပႆႇၵွႆ၊ ပေႃးပႆႇၵွႆၵေႃႈ ယူႇလၢႆးတေမႃးလၢႆႉသူတ်းၸိူင်ႉၼႆ။ ဢၼ်ၶႃႈႁၼ်မႃး ပဵၼ်ၸဝ်ႈၶူး ပဵၼ်တွၵ်ႇတိူဝ်ႇတွၵ်ႇတႃႇ လွင်ႈဢီႈသင်ၵႅဝ်ႈၶႃႈ။ ပေႃးယင်းဝႃႈ ၸဝ်ႈၵဝ်ႇၼၼ်ႉ တိုၵ်ႉႁၼ်ၵႂၢမ်းပိူၼ်ႈပဵၼ်ယႂ်ႇသေၵႂၢမ်းႁဝ်း၊ ႁၼ်လိၵ်ႈပိူၼ်ႈပဵၼ်ယႂ်ႇသေလိၵ်ႈႁဝ်းၼႆ ၶႃႈဝႃႈပႆႇၵျႃႉ။ ၽဵင်ႇလႄႈ ပႆႇၵျႃႉလႃႈၼႆ ယွၼ်ႉပိူဝ်ႈဝႃႈ လိၵ်ႈၸဝ်ႈၵဝ်ႇၼၼ်ႉ မၼ်းၵိုၵ်းမႃးၼႂ်းတႆးႁဝ်းၶႃႈၼႃႇ။ ၵႂၢမ်းၸဝ်ႈၵဝ်ႇၼၼ်ႉၵေႃႈ ၸဝ်ႈၵဝ်ႇလႆႈႁူႉမႃးသေ မိူဝ်ႈပေႃႈမႄႈၵိူတ်ႇဢွၵ်ႇမႃး၊ မႄႈၵိူတ်ႇဢွၵ်ႇမႃးသေ လႆႈယႂ်ႇမႃးသေ ပေႃႈမႄႈဢဝ်ၵႂၢမ်းတႆးသွၼ်ပၼ်ႁဝ်းၶႃႈၼႃႇ။ ႁဝ်းၶႃႈလူဝ်ႇပူၵ်းပွင်ၶႃႈဢေႃႈ။ ၽိင်ႈငႄႈၽိင်ႈထုင်း လွင်ႈပွႆးသၢင်ႇ လွင်ႈထိင်းယွင်းၼႆႉ သမ်ႉပူၵ်းပွင်ၼႃႇၶႃႈ။ လွင်ႈၽႃႇသႃႇၵႂၢမ်းလၢဝ်းၼႆႉ ဢမ်ႇပေႃးၵႃႈႁိုဝ်။ လွင်ႈၽိင်ႈငႄႈၽိင်ႈထုင်းၼႆႉၵေႃႈ ဢဝ်ပျႃးၼႄၼႂ်းပွႆးၼႆႉ ပေႃးပွႆးဝႆႉၵေႃႈ ႁၢႆမူတ်းဢႃႈ ၽိင်ႈငႄႈၽိင်ႈထုင်းၸိူဝ်းၼၼ်ႉ။ တႆးဢၼ်ယၢမ်ႈသႂ်ႇၶူဝ်းတႆး ဢၼ်ၼၼ်ႉၵေႃႈ ႁၢႆလၢႆမူတ်းဢႃႈ။ ၵႂႃႇမီးၸွၵ်းလႆႈၸိုင်လႆႈ ဢမ်ႇႁူႉ။ ပေႃးဝႃႈပဵၼ်ပွႆးပီမႂ်ႇတႆး ပွႆးဝၼ်းတႆးၼႆႉ ၼႂ်းမိူင်းထႆးၼႆႉၵေႃႈ ပဵၼ်ၶူဝ်းတႆးဢႃႈသဵင်ႈၶႃႈ။ ပေႃးဝႃႈဝၢႆးပွႆးပီမႂ်ႇတႆးႁၢႆဢႃႈၼႆ ၶူဝ်းတႆးၼႆႉ ဢၼ်ၼုင်ႈၵႂႃႇၸွမ်းသဵၼ်ႈတႃႈသၢႆတၢင်း ၵႂႃႇၸွမ်းလူတ်ႉၸွမ်းၵႃးၼႆႉ ဢမ်ႇပေႃးႁၼ်ၶႃႈ။ မၼ်းပဵၼ်ၼႆၶႃႈၼေႃႈ။ ယွၼ်ႉၼႆလႄႈ ဢၼ်ႁူႉလိၵ်ႈပိူၼ်ႈၼမ်ၵႃႈႁိုဝ် ႁူႉၵႂၢမ်းပိူၼ်ႈၼမ်ၵႃႈႁိုဝ် ၵတ်ႉၶႅၼ်ႇၶိူဝ်း လွင်ႈပိူၼ်ႈ ၶိူဝ်းပိူၼ်ႈၼမ်ၵႃႈႁိုဝ်ၼၼ်ႉ လီမႃးဢဝ်လွင်ႈတၢင်းလႅတ်းပိူၼ်ႈ မႃးပူၵ်းပွင်ၸိူဝ်ႉၶိူဝ်းႁဝ်းလႅတ်းၶႃႈ။ ယွၼ်ႉၼႆလႄႈ လွင်ႈတၢင်းဢၼ်ၶႃႈမႃးလၢတ်ႈၸိူဝ်းၼႆႉ တေၶတ်းႁူ ၽူႈမီးပိၺ်ႇၺႃႇၵမ်ႈၽွင်ႈ၊ တေၶတ်းတႃ ၵူၼ်းဢၼ်လႅတ်းသႅဝ်းၵမ်ႈၽွင်ႈ၊ တေဢမ်ႇမႅၼ်ႈၸႂ် ၵူၼ်းဢၼ်ႁဵတ်းဢမ်ႇလီၵမ်ႈၽွင်ႈ၊ တေဢမ်ႇမႅၼ်ႈၸႂ် ၵူၼ်းၸႂ်ၵူတ်ႉၵမ်ႈၽွင်ႈ ၶႃႈၼေႃႈ။ ပေႃးလၢတ်ႈၵႂႃႇၵႂၢမ်းသိုဝ်ႈၼႆႉ မၼ်းတုမ်ႉတိူဝ်ႉဢၼ်ဢမ်ႇလီတင်းသဵင်ႈဢႃႉ။ လၢတ်ႈၵႂႃႇၶေႃႈသိုဝ်ႈၼႆႉ မၼ်းတေၵႂႃႇ ဢမ်ႇမႅၼ်ႈၸိူဝ်းဢၼ်ၵူတ်ႉငေႃးတင်းသဵင်ႈ ၶႃႈတေလၢတ်ႈၸိူင်ႉၼႆ။ ပေႃးၶႃႈမႃးဝူၼ်ႉတူၺ်းၼႆ မၢင်ပွၵ်ႈမၢင်လႂ် ဢမ်ႇလိူဝ်ၽွၼ်ႉလိၵ်ႈတႆးႁဝ်း ႁဵတ်းမႃးဢမ်ႇႁူႉလၢႆၽွၼ်ႉ၊ ၽႂ်ၵေႃႈၽႂ်ၵျႃႉ ၽႂ်ၵေႃႈၽႂ်ၶႅၼ်ႇ။ ၽွၼ်ႉၸေႃႇၸီႇ ၽွၼ်ႉပၢင်လူင် ၽွၼ်ႉဢီႈသင်လၢႆမၼ်းၼေႃႈ။ ဝၢင်ႇဝၢင်ႇမႃး လိၵ်ႈတႆးတႅမ်ႈႁႃၵၼ် ၸၢင်ႈပေႃးဢမ်ႇပီႇ ပေႃးဢမ်ႇပွင်ႇ ပေႃးဢမ်ႇထုၵ်ႇမႅၼ်ႈၵၼ်ၼေႃႈ။ တႆးႁဝ်းၶႃႈၼႆႉၵေႃႈ ႁဵတ်းသိုၵ်းမႃးၼႆႉၵေႃႈ သိုၵ်းၶူဝ်းၶဵဝ်ၶူဝ်းလၢႆးၵေႃႈ ဢမ်ႇမႅၼ်ႈၵၼ်ထႅင်ႈ။ လိၵ်ႈတႆးႁဝ်းၵေႃႈ တႅမ်ႈ ၽွၼ်ႉၵဝ်ၽွၼ်ႉမႂ်း မႃးတႅမ်ႈႁႃၵၼ်ၵေႃႈ ဢမ်ႇမႅၼ်ႈၵၼ်ထႅင်ႈ ဢမ်ႇပီႇဢမ်ႇပွင်ႇၵၼ်။ ဢၼ်ၸိူဝ်းၼႆႉ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၵူၼ်းဢၼ်ဝႃႈ မီးတၢင်းႁူႉၶႃႈၼႆႉ မီးတၢင်းႁူႉသေလႄႈ ႁဵတ်းဢွၵ်ႇမႃး ဢမ်ႇထုၵ်ႇဢမ်ႇမႅၼ်ႈၵၼ် ဢမ်ႇပွင်ႇဢမ်ႇပီႇၵၼ်ၼၼ်ႉ မၼ်းလီမွၵ်ႈၵႃႈႁိုဝ်လႄႈ ဢမ်ႇလီမွၵ်ႈၵႃႈႁိုဝ် ထတ်းသၢင်ဝူၼ်ႉတူၺ်းဢဝ်ၶႃႈလႃႈ။ ယွၼ်ႉၼႆ တဵၼ်းၶဝ်ဝႃႈ ၵူၼ်းမီးတၢင်းႁူႉၼႆႉၼႆႉ လူဝ်ႇႁူႉသေလႄႈ မႃးပူၵ်းပွင်ၸိူဝ်ႉၶိူဝ်းႁဝ်းလႅတ်းဢႃႈ၊ လူဝ်ႇလႅတ်းလွင်ႈပိူၼ်ႈသေလႄႈ မႃးပူၵ်းပွင်ၸိူဝ်ႉၶိူဝ်းႁဝ်းၶႃႈ၊ လႅတ်းပိူၼ်ႈၸိူဝ်ႉၶိူဝ်းပိူၼ်ႈၼႃႇ ပွင်ႇၵျႃႉ။ ၵမ်းၼႆႉ လႅတ်းသေလႄႈ မႃးယွၵ်ႇဢဝ်ၸိူဝ်ႉၶိူဝ်းႁဝ်းလႆႈ လႆႈၵႂႃႇပဵၼ်ၶိူဝ်းပိူၼ်ႈ မႃးယွၵ်ႇဢဝ်ၸိူဝ်ႉၶိူဝ်းၶႃႈ။ လီၵႂႃႇႁဵၼ်းဢၼ်ၼႆႉ လီၵႂႃႇႁဵၼ်းၼၼ်ႉၼႆႉ လူဝ်ႇ ၶႃႈႁၼ်ၼမ်ၼႃႇၶႃႈၼေႃႈ။ မိူဝ်ႈၼႆႉ ပေႃးဝႃႈပဵၼ်လုၵ်ႈၽူႈမၢၵ်ႈၵူၼ်းမီးၼႆႉ ပိူၼ်ႈၵႂႃႇႁဵၼ်းတၢင်းယၢင်ႇၵုင်ႇ မၼ်းတႄႉတႄႉ ပိူၼ်ႈၵႂႃႇတီႈၶႃႈ ပိူၼ်ႈၵႂႃႇၶဝ်ႈမိူင်းမၢၼ်ႈတီႈ မိူင်းႁဝ်းၼႆႉ။ ပေႃးလႆႈႁဵၼ်းမိူင်းမၢၼ်ႈၼႆႉ ၵျႃႉၼႃႇၼႆႉၶႃႈ မၼ်းၵေႃႈၵျႃႉတႄႉၶႃႈၼေႃႈ။ ပေႃးလႆႈႁဵၼ်းပိူၼ်ႈပၼ် လၢဝ်ၸွင်ႈ ပေႃးလႆႈၸူပ်းလႆႈသင်မႃး လႆႈႁပ်ႉပွႆႉႁပ်ႉသူးမႃးၼႆႉ ပိူၼ်ႈဢဝ်ႁဵတ်းၵူၼ်းၸႂ်ႉပိူၼ်ႈ ၼႂ်းလုမ်းၼႂ်းၸၢႆး ၵျႃႉတႄႉၶႃႈၼေႃႈ။ ႁဵတ်းၵၢၼ်ပိူၼ်ႈၼၼ်ႉၶႃႈၼႃႇ၊ ႁဵတ်းၵၢၼ်ပိူၼ်ႈ ပိူၼ်ႈသေၼႆႉ ၵမ်းၼႆႉ တွၼ်ႈတႃႇၸိူဝ်ႉၶိူဝ်းလူး လႆႈၽွၼ်းလီသင်ၼႆ ဝူၼ်ႉတူၺ်းဢဝ်ၶႃႈၼေႃႈ။ လႆႈၽွၼ်းတီႈဢၼ်ၸိူဝ်ႉၶိူဝ်း လႆႈၽွၼ်းလီဢီႈသင်ၼႆ ၽွၼ်းလီတီႈဝႃႈ တႆးႁဝ်းၼႆႉ မၼ်းၵႂႃႇယူႇၼႂ်းလုမ်းတီႈၼႆႈၼႆဝႃႈ လႆႈၽွၼ်းလီတီႈၼၼ်ႈ လႆႈၽွၼ်းလီၸိုဝ်ႈသဵင်။ ၵူၺ်းၵႃႈသမ်ႉ ႁဵတ်းႁိုဝ်လႃႇ တႆးႁဝ်းသမ်ႉ ထုၵ်ႇၺႃးပိူၼ်ႈ ပႅတ်ႉလႅၼ်လႄႈ ၶီႇၼဵၵ်းတဵၵ်းတဵင်ၸိူဝ်းၼၼ်ႉၼႆႉ ၸွင်ႇၶဝ်သမ်ႉတၼ်းတူၺ်းၶႃႈ။ ပေႃးဢမ်ႇတၼ်းတူၺ်းၵေႃႈ ဝိုၼ်ႉႁိုဝ်ၶႃႈလႃႇ။ မိူင်းတႆး မၢင်တီႈမၢင်တၢင်း မီးလိၵ်ႈတႆးဢဝ်ၼႃႇ။ ၼႂ်းဝဵင်း ပဵၼ်ဝဵင်းတႆးဢိူဝ်ႈၼႆၵေႃႈ ၸွင်ႇမီးၵႂၢမ်းတႆးဢိူဝ်ႈ။ ၸဝ်ႈၵဝ်ႇပဵၼ်တႆးဢိူဝ်ႈၼႆၵေႃႈ ၼႂ်းပၢႆႉဢၼ် ၼႃႈလၢၼ်ႉၼႃႈသႅင်ႇၸဝ်ႈၵဝ်ႇၼၼ်ႉ သမ်ႉဢမ်ႇၶႂ်ႈတႅမ်ႈလိၵ်ႈတႆး ဢမ်ႇၸႂ်ႈၶႃႈ။ ဢၼ်ၼႆႉ ဢွၼ်ၵၼ်ထတ်းတူၺ်းၶႃႈလႄႈ ၽူႈမီးတၢင်းႁူႉယႂ်ႇ တၢင်းႁၼ်ၼမ်ၶဝ်တင်းသဵင်ႈ။ မိူင်းတႆး ဢမ်ႇမီးၵႂၢမ်းတႆးဢႃႈ၊ မိူင်းတႆး ဢမ်ႇမီးလိၵ်ႈတႆးဢႃႈ၊ မိူင်းတႆး ဢမ်ႇမီးၶုၼ်ဢုပ်ႉပိူင်ႇတႆးၶိုၼ်းဢႃႈ။ ဢမ်ႇၵွႆဢဝ်ၶႃႈ။ ဝၢၼ်ႈၼႆႉပဵၼ်ဝၢၼ်ႈတႆးဢိူဝ်ႈၼႆ၊ ၶိင်းၶိင်းၶဝ်ၼႆႉပဵၼ်မၢၼ်ႈဝႃႈ၊ ၶိင်းၶိင်းၶဝ်ၼႆႉပဵၼ်ၶႄႇဝႃႈၼႆ မၼ်းယဝ်ႉၶႃႈလႃႈၼၼ်ႉ။ ထုၵ်ႇႁဵတ်းႁိုဝ်လၢႆလၢႆၼႆၵေႃႈ ၵႃႈလႆႈဢဝ်မၢၼ်ႈဝႃႈမူတ်းဢႃႈ၊ ဝႃႈပဵၼ်ၽူႈဢွၼ်ႁူဝ် ပဵၼ်မၢၼ်ႈၶႃႈၼႃႈ။ ႁဝ်းဢဝ်မၢၼ်ႈႁဵတ်းဢုတ်ႉထႃႉၼႆ ၼႆၵေႃႈ မၼ်းပဵၼ်ၽူႈဢွၼ်ႁူဝ်ၼႃႇ တီႈၵႃႈလႂ်မၼ်းဝႃႈ ဢဝ်ၵႂႃႇတၢင်းလႂ် ဢဝ်ႁဵတ်းလႂ်ၵေႃႈ ဢဝ်မၼ်းဝႃႈမူတ်းဢႃႈ ၸႃႉ။ သင်ၸိူဝ်ႉဝႃႈ ပဵၼ်ဢုၵ်ႉထႃႉၼၼ်ႉ တိုၵ်ႉပဵၼ်တႆးယူႇၼႆ ၸႃႉၶႃႈ။ ၶိင်းႁိင်ဢၼ်ၼၼ်ႉ တိုၵ်ႉပဵၼ်တႆး ၸႃႉၶႃႈလႃႈ။ ဝၢၼ်ႈၼိုင်ႈလုၵ်ႈၼႆႉ မၼ်းဢဝ်ၶိင်းႁိင်ၼၼ်ႉဝႃႈမူတ်းဢႃႈ၊ ဢဝ်လီဢဝ်ၸႃႉ ယူႇတီႈမၼ်းမူတ်းဢႃႈ။ ႁိူၼ်းၼိုင်ႈလင်ၵေႃႈ ယူႇတီႈဢူႈမႄႈၼၼ်ႉၼႃႇ၊ တေဢဝ်ၵႂႃႇတၢင်းလႂ်ၵေႃႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မိူင်းၼိုင်ႈလုၵ်ႈ တေၵႂႃႇတၢင်းလႂ်ၼႆၵေႃႈ ယူႇတီႈၽူႈလုၵ်ႉၽိုၼ်ႉ ၵၢၼ်ဝၢၼ်ႈၵၢၼ်မိူင်းတင်းသဵင်ႈဢႃႈ။ တေၶိုပ်ႈၼႃႈ တေထွႆလင်ၼႆၵေႃႈ ယူႇတီႈၽူႈဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းၼၼ်ႉ မူတ်းသဵင်ႈသဵင်ႈဢႃႈ။ ယွၼ်ႉၼႆလႄႈ ၵူႈၸိူဝ်ႉၵူႈလွင်ႈ ၵူႈဢွင်ႈၵူႈလၢႆးၼႆႉ ပေႃးမီးမၢၵ်ႇတႃ ပေႃးမီးႁူ ပေႃးမီးမၢၵ်ႇတႃလႄႈႁၼ်ယူႇ ပေႃးမီးႁူလႄႈမေႃထွမ်ႇယူႇၼႆႉ မၼ်းပဵၼ်တွၼ်ႈသွၼ်တင်းသဵင်ႈယဝ်ႉ။ ၵူႈမိူဝ်ႈၵူႈဝၼ်း တင်ႈတႄႇပၢၼ်လႂ် တင်ႈတႄႇပၢၼ်လႂ်မႃး တေႃႇထိုင်ဝၼ်းမိူဝ်ႈၼႆႉ ႁဝ်းပဵၼ်သင်ယူႇ ႁဝ်းၺႃးသင်ယူႇ ႁဝ်းပဵၼ်သင်မႃးလၢႆလၢႆ တွၼ်ႈသွၼ်ႁဝ်းမီးမႃးၼမ်ႁႃႉ မီးမႃးဢေႇ။ ႁဝ်းၶႃႈ တေႁူႉၵၼ်ၵူႈၵေႃႉၶႃႈၼေႃႈ။ ယွၼ်ႉၼႆလႄႈ ႁဝ်းပဵၼ်ၵူၼ်းၸၢတ်ႈၼိုင်ႈၼႆႉ မိူဝ်ႈပႆႇတၢႆ ယႃႇႁႂ်ႈသုမ်းလၢႆ၊ မိူဝ်ႈပႆႇတၢႆ ယႃႇႁႂ်ႈၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ၵိုၵ်းပိုၼ်းႁၢႆႉ၊ ႁႂ်ႈၸဝ်ႈၵဝ်ႇၼၼ်ႉ ပဵၼ်ၵူၼ်းၵိုၵ်းပိုၼ်းလီၼႃႇ။ ၵူၼ်းၵိုၵ်းပိုၼ်းလီၼႆႉ ႁဝ်းၶႃႈလႆႈယိၼ်းမႃး ၸဝ်ႈၼၼ်ႉၼေႃႈ ၸဝ်ႈၼႆႉၼႆႉ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းယင်းမီးတီႈၸဵပ်းၸႂ်ၸႂ်ႈၶႃႈ။ ပိူၼ်ႈမႃးဢဝ်ၸဝ်ႈၾႃႉႁဝ်းၵႂႃႇတၢႆ၊ ပိူၼ်ႈမႃးဢဝ်ၶုၼ်ဝၢၼ်ႈႁဝ်းၵႂႃႇတၢႆ၊ ပိူၼ်ႈမႃးဢဝ်ၶိင်းႁဵင်ႁဝ်းၵႂႃႇတၢႆ၊ ၸွင်ႇသူၸဝ်ႈၸဵပ်းၸႂ်လႆႈသေလၢႆၶႃႈ။ ၵူႈဝၢၼ်ႈၵူႈမိူင်းၵူႈၵေႃႉ ပေႃးႁဝ်းၶႃႈ ပိူၼ်ႈမႃးဢဝ်ၶိူဝ်းၵႂႃႇတၢႆလႄႈ ႁဝ်းမေႃၸဵပ်းၸႂ် မေႃသေလၢႆၵေႃႈ မၢႆထိုင်ဝႃႈ ဝၼ်းၼိုင်ႈမႃး ၸဝ်ႈၵဝ်ႇၼၼ်ႉ တၢႆၵႂႃႇၵေႃႈ ၸဝ်ႈၵဝ်ႇၼႆႉ တၢႆယွၼ်ႉသင်ၵေႃႈ ၸဝ်ႈၵဝ်ႇသေလၢႆၸႂ်။ မၢႆထိုင်ဝႃႈ ၸဝ်ႈၵဝ်ႇၼၼ်ႉ မီးၵႃႈမီးၶၼ်သင်ယဝ်ႉ ပေႃးၸဝ်ႈၵဝ်ႇမေႃၸဵပ်းၸႂ်။ ပေႃးပိူၼ်ႈမႃးဢဝ်ၶိူဝ်းႁဝ်းၵႂႃႇတၢႆ ပေႃးပိူၼ်ႈမႃးဢဝ်ၵူၼ်းမီးတၢင်းႁူႉတၢင်းႁၼ်ႁဝ်းၵႂႃႇတၢႆလႄႈ ႁဝ်းၶႃႈမေႃသေလၢႆၵၼ် ႁဝ်းၶႃႈမေႃၵႅတ်ႇၶႄၵၢင်ႈၵၼ်ၼႆႉ ၼႂ်းၸူဝ်ႈၸၢတ်ႈပၢၼ်ႁဝ်းၼႆႉၵေႃႈ မိူၼ်ႁၢင်ႈတီႈၼႃႇလိူဝ်ၼၼ်ႉသေၼၼ်ႉထႅင်ႈ။ ႁဵတ်းသင်လႄႈဝႃႈ တီႈၼႃႇလိူဝ်သေၼၼ်ႉၼႃႇ ယွၼ်ႉပိူဝ်ႈဝႃႈ ႁဝ်းၼႆႉမေႃႁၵ်ႉၵၼ်ၼၼ်ႉၼႃႇ ဢမ်ႇမေႃၸဵပ်းၸႂ်ၼိူဝ် ဢမ်ႇမေႃၽိတ်းၸႂ်လွင်ႈပိူၼ်ႈမႃးတဵၵ်းတဵင်ၸိူဝ်ႉၶိူဝ်းႁဝ်းယဝ်ႉၼႃႇ။ ပိူၼ်ႈတေဝႆႉၵႃႈၶၼ်ဢီႈသင်ႁဝ်းၶႃႈ။ ဢမ်ႇဝႃႈၽူႈယိင်းၵူၼ်းၸၢႆး ယွၼ်ႉၼႆလႄႈ ၵၢၼ်တီႈဢၼ်ဝႃႈ ဢၼ်ပိူၼ်ႈႁဵတ်းမႃးပဵၼ်ပိုၼ်းတင်းမူတ်းတင်းသဵင်ႈၸိူဝ်းၼၼ်ႉ ပိုၼ်းလီမီးၼမ်ႁႃႉ ပိုၼ်းႁၢႆႉမီးၼမ် ၼႂ်းၸူဝ်ႈၸၢတ်ႈပၢၼ်ႁဝ်း ထူပ်းမႃး ၺႃးမႃး ယိၼ်းမႃး ႁၼ်မႃး ဢၼ်ဢမ်ႇႁၼ်မႃးၵေႃႈ ဢၼ်ပူၼ်ႉမႃးလၢႆၸူဝ်ႈလၢႆၸၢတ်ႈၼၼ်ႉၵေႃႈ ပိူၼ်ႈဢဝ်ပိုၼ်းမႃးပိုၼ်ၽႄႈ ၼိူဝ်ၾဵတ်ႉပုၵ်ႉ ၼိူဝ်ယူႇထုပ်ႉ ၸိူဝ်းၼႆႉ မီးတင်းၼမ်ဢႃႉ။ ဢၼ်ပိုၼ်းဢၼ်မႂ်ႇမႂ်ႇ ဢၼ်တေၸႃႉပဵၼ်ပိုၼ်းမႂ်ႇမႂ်ႇမႃး မိူဝ်ႈဝႃးမိူဝ်ႈသိုၼ်း ၼႂ်း 2021 22 23 မႃးၼႆႉၵေႃႈ မီးတင်းၼမ်ဢႃႉ။ ပိုၼ်းမႂ်ႇၶႃႈၼႃႇ ယႃႇဝႃႈပိုၼ်းၵဝ်ႇလႃႈ။ ပိုၼ်းဢၼ်တႃႇလုၵ်ႈလၢၼ်ႁဝ်းၶႃႈ ၼေႃႇတႅၼ်းၶိူဝ်းၶဝ် မိူဝ်ႈၼႆႉ လႆႈႁၼ်ၸႅင်ႈလႅင်းၵေႃႈမီးဢႃႉ။ ၵူၺ်းၵႃႈ ၸဝ်ႈၵဝ်ႇၼၼ်ႉ တိုၵ်ႉဝႃႈ မၼ်းဢမ်ႇၸႂ်ႈႁိူၼ်းႁဝ်း မၼ်းဢမ်ႇၸႂ်ႈမိူင်းႁဝ်း မၼ်းဢမ်ႇၸႂ်ႈတီႈယူႇၵဝ် မၼ်းဢမ်ႇၸႂ်ႈတီႈၼွၼ်းၵဝ် မၼ်းဢမ်ႇၸႂ်ႈပီႈၼွင်ႉၵဝ်။ ပေႃးၸဝ်ႈၵဝ်ႇဝႃႈၼႆၵေႃႈ ဝၼ်းၼိုင်ႈမႃးၵေႃႈ တေထိုင်ၶေႃးၸဝ်ႈၵဝ်ႇ၊ ဝၼ်းၼိုင်ႈမႃးၵေႃႈ တေထိုင်လုၵ်ႈထိုင်လၢၼ်ၸဝ်ႈၵဝ်ႇ။ ဢၼ်ၼႆႉ မိူၼ်ၼင်ႇၾႆးမႆႈႁိူၼ်းတင်းႁွင်ႇ ပေႃးၶႃႈဢမ်ႇၵႅတ်ႇၶႄၸွႆႈၶဝ်ၼႆၵေႃႈ ဝၼ်းၼိုင်ႈမႃးၵေႃႈ တေမႆႈပႃးႁိူၼ်းတင်းၸၢၼ်းၼႃႇ။ ၾႆးမႆႈႁိူၼ်းတင်းတူၵ်း ပေႃးႁဝ်းၶႃႈဢမ်ႇၵႅတ်ႇၶႄၸွႆႈၶဝ်ၵေႃႈ ဝၼ်းၼိုင်ႈမႃး မႆႈပႃးႁိူၼ်းတင်းဢွၵ်ႇ ၸႂ်ႈႁႃႉ။ ၵၢၼ်တီႈႁဝ်းၶႃႈဢမ်ႇၸွႆႈၵၼ်ၼႆႉ မၼ်းတေပဵၼ်ၸိူင်ႉၼႆၶႃႈ။ ပေႃးႁဝ်းၶႃႈၸွႆႈၵၼ်ၼႆႉ မႆႈတင်းလၢႆ ႁဝ်းၶႃႈသီႇႁူႉႁႃႈတၢင်းၸွႆႈထႅမ်ၵၼ် မၼ်းတေဢမ်ႇမႃးထိုင်တီႈႁိူၼ်းႁဝ်း။ ႁိူၼ်းၼၼ်ႉမႆႈသေတႃႉၼႆၵေႃႈ ႁဝ်းၼင်ႇၵၼ်ၶိုၼ်းၸွႆႈထႅမ်ၵၼ် ႁိူၼ်းၼၼ်ႉတေၶိုၼ်းၸၢင်ႈၶိုၼ်ႈယႂ်ႇမႂ်ႇသုင်မႃးလႆႈ။ မိူၼ်ၼင်ႇဝႃႈ သီႇၼႃႈမိူင်း မီးသီႇလင်ႁိူၼ်းၼႆၶႃႈ ပိူင်တႅၵ်ႈၶႃႈၼေႃႈ။ ၾႆးမႆႈႁိူၼ်းတင်းတူၵ်း ပေႃးပီႈၼွင်ႉႁိူၼ်းတင်းႁွင်ႇ ႁိူၼ်းတင်းၸၢၼ်း ႁိူၼ်းတင်းဢွၵ်ႇမႃးၸွႆႈထႅမ် မႆႈၵႂႃႇတင်းမူတ်းၵေႃႈၵႄႈ ၶဝ်သွင်သၢမ်ႁိူၼ်းၼၼ်ႉ ၶိုၼ်းမႃးၸွႆႈထႅမ် ၵႄႈလိူဝ်ႁိူၼ်း ဢၼ်ၵဝ်ႇၵႂႃႇၼၼ်ႉ ဢၼ်လွႆ ဢၼ်ၵွႆၵႂႃႇလႅဝ်ႈၵႂႃႇၼၼ်ႉၶႃႈ ၸႂ်ႈၶႃႈ။ တေပဵၼ်ၸိူင်ႉၼႆၶႃႈ။ ပေႃးႁဝ်းၶႃႈဢမ်ႇၸွႆႈၵၼ်ၼႆ ႁိူၼ်းတင်းတူၵ်းၵွႆၵႂႃႇ ၵမ်းၵေႃႈႁိူၼ်းတင်းၸၢၼ်းတေၵွႆထႅင်ႈ ၵမ်းႁိူၼ်းတင်းဢွၵ်ႇၼႆႉၵွႆထႅင်ႈ ၵမ်းႁိူၼ်းတင်းႁွင်ႇၼႆႉၵွႆထႅင်ႈ ပေႃးၵွႆတင်းသၢမ်သီႇႁိူၼ်းၼႆႉ တေပဵၼ်ၽႂ်မႃးပၵ်းႁိူၼ်းၶႃႈမၼ်း။ ၸိူဝ်းဢၼ်ပိူၼ်ႈမီးပိၺ်ႇၺႃႇၶႃႈ မႃးပၵ်း၊ ၸိူဝ်းဢၼ်ပိူၼ်ႈလႅတ်းပိူၼ်ႈသႅဝ်းၶႃႈ မႃးပၵ်း၊ ၸိူဝ်းဢၼ်ပိူၼ်ႈမီးငိုၼ်းမီးၶမ်းၶႃႈ မႃးပၵ်း။ ပေႃးၼႃႇပၵ်းဢဝ် ႁိူၼ်းၽႂ်ၶႃႈ၊ ပိူၼ်ႈတေဝႃႈႁိူၼ်းတႆးဢေႃႈၶႃႈ၊ ပိူၼ်ႈဝႃႈႁိူၼ်းတႆးဢေႃႈၶႃႈ။ ပဵၼ်ၶိူဝ်းလႂ်မႃးပၵ်းဢဝ် ပိူၼ်ႈတေသႂ်ႇဝႃႈပဵၼ်ၶိူဝ်းၼၼ်ႉၼႃႇ။ လိၵ်ႈၵေႃႈပိူၼ်ႈတေဢဝ်လိၵ်ႈပိူၼ်ႈၼႃႇသႂ်ႇဢႃႈ၊ ၵႂၢမ်းၵေႃႈတေဢဝ်ၵႂၢမ်းပိူၼ်ႈမႃးလၢတ်ႈဢႃႈ။ မၼ်းၸိူင်ႉၼႆၶႃႈၼႃႇၼေႃႈ။ ယွၼ်ႉၼႆလႄႈ ဢၼ်ႁဝ်းၶႃႈႁၼ်ယူႇယိၼ်းယူႇ လွင်ႈၵၢၼ်ဝၢၼ်ႈၵၢၼ်မိူင်းပိူၼ်ႈၸိူဝ်းၼၼ်ႉ မီးတင်းၼမ်ဢႃႈ။ ႁဝ်းဝႃႈ မိူင်းႁဝ်းၶႃႈ တုၵ်ႉၶၼႆႉ ပေႃးမႃးထတ်းသၢင်တူၺ်း ယူႇၶရဵၼ်း ရတ်ႉသျႃး တိုၵ်းၵၼ်မႃးၼႆႉ တုၵ်ႉၶလိူဝ်ႁဝ်း ပၢၵ်ႇပုၼ်ႈႁဵင်ပုၼ်ႈၶႃႈ။ ၵူၺ်းၵႃႈ ႁဝ်းၶႃႈ တုၵ်ႉၶမႃးၵေႃႈၼႆ ႁဝ်းၶႃႈယင်းဝႃႈ တုၵ်ႉၶၼႃႇၶႃႈၼေႃႈ တႆးႁဝ်း။ တႆးႁဝ်းၶႃႈ တုၵ်ႉၶမႃးၵေႃႈၼႆ ၵူၺ်းၵႃႈ တႆးႁဝ်းၶႃႈ ပႆႇၽၢၼ်။ ႁဝ်းဝႃႈ တႆးႁဝ်းၶႃႈ တုၵ်ႉၶမႃးၵေႃႈၼႆ တႆးႁဝ်းၶႃႈ တိုၵ်ႉႁဵတ်းပွႆးလႆႈယူႇ။ ဢမ်ႇပႆႇလႆႈပဵၼ် ၼမ်ႉႁူၼမ်ႉတႃ တင်းမူတ်းတင်းသဵင်ႈ။ တိုၵ်ႉမီးပွႆးလႆႈယူႇ။ ဢၼ်ၼႆႉ ၸွင်ႇၸႂ်ႈလွင်ႈတႄႉ ဢၼ်ၶႃႈၼႆႉ ပေႃးဢမ်ႇၸႂ်ႈလွင်ႈတႄႉ တႅမ်ႈမႃးၶႃႈလႄႈ။ တိုၵ်ႉမီးလႆႈယူႇၶႃႈ ပွႆး။ လိူၼ် 4 လိူၼ် 5 ပီတႄႉမႃးၼႆႉၵေႃႈ တေမီးထႅင်ႈဢႃႈ ပွႆးသင်လွင်း။ ပေႃးၶဝ်ႈဝႃႇမႃးၼႆႉၵေႃႈ တေမီးထႅင်ႈဢႃႈ ပွႆးႁူဝ်သိၼ်ႁူဝ်သွမ်း ပွႆးထိင်းယွင်ႈၼႆႉ တိုၼ်းဢမ်ႇလွတ်ႈ။ ဢၼ်တီႈႁဝ်းၶႃႈလွတ်ႈပွႆးၼႆႉ မိူဝ်ႈႁဝ်းၶႃႈတိုၵ်ႉႁႅၼ်းၶူဝ်းႁႅၼ်းလဵင်းသေလႄႈ ပၢႆႈဢွၵ်ႇၶိုၼ်းဢွၵ်ႇယေးဢႃႈဝႆႉ ၺႃးပွႆး။ ပၢႆႈဢွၵ်ႇၶိုၼ်းဢွၵ်ႇယေးၵႂႃႇ ၵႂႃႇသေႃႉဝၢၼ်ႈပိူၼ်ႈ ၵႂႃႇသေႃႉၼႃးပိူၼ်ႈၼႆၵေႃႈ ဝၼ်းၼၼ်ႉၼၼ်ႉၼၼ်ႉၵေႃႈ တိုၵ်ႉႁဵတ်းပွႆးလႆႈဢႃႈ။ ၵမ်ႈၽွင်ႈတႄႉ တိုၵ်ႉလိူတ်ႇတိုၵ်ႉမႆႈမႃးၼႆႉ ပေႃးလွင်ႈလိူတ်ႇလွင်ႈမႆႈဝႃႈတႄႉ မၼ်းပဵၼ်လၢႆး မၼ်းပဵၼ်ပၢင် လွင်ႈမႆႈၵေႃႈလွင်ႈမႆႈ မႃးယူႇဝၢၼ်ႈႁဝ်းမိူင်းႁဝ်းၵေႃႈ တေၵႃႈလႆႈဝႃႈ တေၵႃႈလႆႈႁဵတ်းယဝ်ႉ ႁူဝ်သိၼ် တေၵႃႈလႆႈႁဵတ်းယဝ်ႉ ပွႆးသင်လွင်း ထိင်းယွင်ႈၼႆႉ ႁဝ်းဢမ်ႇလွတ်ႈလႆႈ ပဵၼ်ၽိင်ႈငႄႈႁဝ်း ၽိင်ႈထုင်းႁဝ်းၼႆႉ မီးၼမ်ၼႃႇ။ ယွၼ်ႉၼႆလႄႈ ဢၼ်ၶႃႈလၢတ်ႈၼႆႉ ၸႂ်ႈလွင်ႈတႄႉ ဢမ်ႇၸႂ်ႈလွင်ႈတႄႉၵေႃႈ ယူႇတီႈပီႈၼွင်ႉၶဝ် ထတ်းသၢင်ဝူၼ်ႉဢဝ် မႄးဢဝ်ၶႃႈၼေႃႈ။ ၶႃႈႁဝ်းတႄႉ ယူႇတီႈလႂ်ၵေႃႈ တိုၼ်းပဵၼ်တႆးဢေႃႈ။ ဢၼ်ၶႃႈမႃးလၢတ်ႈၼႆႉၵေႃႈ ပဵၼ်ႁႂ်ႈလၢတ်ႈလွင်ႈတႆးၶႃႈ ဢမ်ႇလၢတ်ႈလွင်ႈၽႂ်။ လၢတ်ႈလွင်ႈထႆးၵေႃႈ ၵူၼ်းထႆးၶဝ်လၢတ်ႈ ဢမ်ႇလၢတ်ႈယင်။ လၢတ်ႈလွင်ႈၶႄႇၵေႃႈ ၶႄႇၶဝ်လၢတ်ႈ၊ လၢတ်ႈလွင်ႈမၢၼ်ႈၵေႃႈ မၢၼ်ႈၶဝ်လၢတ်ႈ လွင်ႈပိူၼ်ႈ။ လၢတ်ႈလွင်ႈဢမေႇရိၵၢၼ်ႇ ၶဝ်ၵေႃႈ ဢမေႇရိၵၢၼ်ႇၶဝ်လၢတ်ႈ၊ လၢတ်ႈလွင်ႈယူႇၶရဵၼ်း ရတ်ႉသျႃးၵေႃႈ ၶဝ်ၼင်ႇၵၼ်လၢတ်ႈၵၼ်ၼေႃႈ။ လွင်ႈၽႂ်လွင်ႈမၼ်း လွင်ႈၶဝ်ၵေႃႈ ပိူၼ်ႈလၢတ်ႈမူတ်းယဝ်ႉ။ ၵိုတ်းလွင်ႈတႆးႁဝ်းၼႆႉၶႃႈၼႃႇ ၶႃႈၵေႃႈႁူႉၵႂၢမ်းတႆးႁဝ်း ၸႅင်ႈလႅင်းၶႃႈၼႃႇ။ ၶႃႈၵေႃႈမႃးလၢတ်ႈလွင်ႈတႆးၼႆႉၼႃႇ။ ႁဝ်းပဵၼ်တႄႉ ပဵၼ်တႄႉ ၶႃႈလၢတ်ႈၼႆႉ ၶႃႈမႃးသႄႉ ၶႃႈမႃးၼႄး ပေႃးပဵၼ်တႄႉၼႆၵေႃႈ ဢမ်ႇလူဝ်ႇဝႃႈၶႃႈသႄႉၶႃႈၼႃႇ။ ယွၼ်ႉၼႆ တေမႃးတွင်ႈတၵ်ႉပီႈၼွင်ႉၶဝ် ၶမ်ႈၶိုၼ်းၼႆႉ ႁႂ်ႈပဵၼ်တီႈဢၼ်ဝႃႈ ႁဝ်းပဵၼ်ၵူၼ်းယူႇၸၢတ်ႈၼႆႉ ႁဝ်းၶႂ်ႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် ႁဝ်းၶႂ်ႈပဵၼ်သင်ယူႇၼႆၼၼ်ႉၼေႃႈ။ ႁဝ်းၶႂ်ႈသမ်ႉယူႇၸွမ်းၸိူင်ႉႁိုဝ် ယူႇၸွမ်းတီႈဢၼ်ပဵၼ်ယူႇ ၵျေႃႇၸွမ်းတီႈဢၼ်ၵျေႃႇယူႇၼၼ်ႉၼႃႇ ဢမ်ႇၸၢင်ႈႁဵတ်းၶႃႈ။ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ၵႃႈလႆႈဝႃႈၼၼ်ၵေႃႈ ႁဝ်းပဵၼ်လုၵ်ႈလဵင်ႉပိူၼ်ႈဢေႃႈၼႆၵေႃႈ ဢမ်ႇမီးတၢင်းသိူဝ်းၼႆၵေႃႈ ၶီႈၶီႈငဝ်ငဝ် သမ်ႉပေႃးတၢႆ ၽႂ်မႃးၸွႆႈထႅမ်ႁဝ်းလႆႈ။ ႁဝ်းပဵၼ်လုၵ်ႈလဵင်ႉပိူၼ်ႈၼႃႇၼႆ ဝႆႉၸႂ်ဝႃႈ ၵျေႃႇၵႂႃႇၸွမ်းယၢမ်းပွတ်းယၢမ်းတွၼ်ႈၼႆၵေႃႈ ပိူၼ်ႈ ႁဝ်းၵေႃႈပဵၼ်ယူႇၸိူင်ႉၼႆ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ လွင်ႈၵျေႃႇ လွင်ႈမူၼ်ႈ လွင်ႈသိူဝ်းၼႆႉ ၶႃႈႁၼ်ထိုင်ဝႃႈ မၼ်းဢမ်ႇၸႂ်ႈဝႃႈ လူဝ်ႇႁဵတ်းပွႆးမဵဝ်းလဵဝ်၊ ဢမ်ႇၸႂ်ႈဝႃႈ လူဝ်ႇၵႂႃႇၸူႉၵႂႃႇတုမ်ၵႂႃႇၶွၼ်ႈၵၼ်သေလႄႈ ႁႂ်ႈၵွင်ႈႁႂ်ႈမွင်းမဵဝ်းလဵဝ်ၶႃႈ။ လွင်ႈၵျေႃႇလွင်ႈသိူဝ်းမၼ်းၼၼ်ႉ ပေႃးၶႃႈႁၵ်ႉၵၼ် ၼႂ်းၼႃႈၶိူဝ်းၼႃႈယေးၵေႃႈ ၵျေႃႇ၊ ပေႃးၼႂ်းၸိူဝ်ႉၶိူဝ်းၼင်ႇၵၼ် ၽွမ်ႉၵၼ် လႆႈၸႂ်ၵၼ်ၵေႃႈ ၵျေႃႇၶႃႈ။ ႁဝ်းၶႃႈမႃးယူႇမိူင်းထႆး ၸိူဝ်းဢၼ်ပဵၼ်တႆး တင်းသဵင်ႈၼႆႉၼႆႉ ၽွမ်ႉၵၼ်မႃးပဵၼ်မူႇလဵဝ် ၸုမ်းလဵဝ်သေလႄႈ ၸူႉငိုၼ်းၸူႉတွင်းၵၼ် တေပူၵ်းပွင်ဢီႈသင် တေႁဵတ်းသၢင်ႈဢီႈသင်ၼႆ ႁႂ်ႈပဵၼ်ငိုၼ်းပဵၼ်ၵွၼ်ႈဢၼ်လဵဝ်။ ႁဝ်းပဵၼ်တႆးၸုမ်းလဵဝ်ၼႆ ၸွင်ႇမီးၶႃႈ ၼႂ်းမိူင်းထႆးၵေႃႈ။ ၼႂ်းမိူင်းထႆးၵေႃႈ ၸုမ်းမီးလၢႆၸုမ်းၶႃႈၼႆႉ ၸုမ်းၼမ်ၼႃႇၶႃႈ။ ႁဝ်းဢမ်ႇလႆႈယိပ်းၵွင်ႈ ယင်းပဵၼ်ၸုမ်းၵဝ်ၸုမ်းမႂ်းထႅင်ႈ၊ ၸိူဝ်းဢၼ်ယိပ်းၵွင်ႈၵေႃႈ ၸုမ်းၵဝ်ၸုမ်းမႂ်းထႅင်ႈ။ ပေႃးမၼ်းပဵၼ်ၸုမ်းၵဝ်ၸုမ်းမႂ်းၼႆ ပေႃးဢမ်ႇႁူမ်ႈၵၼ်ၼႆ လိူဝ်သေသေၵၼ်ၶိုၼ်း ဢမ်ႇမီးသင်ၶႃႈ။ ပေႃးဢမ်ႇႁူမ်ႈၵၼ်ၼႆ လိူဝ်သေၶိုၼ်းဝႃႈ ၵဝ်လီဢိူဝ်ႈ မႂ်းဢမ်ႇလီၼႆ လိူဝ်သေဝႃႈၼၼ်ၵေႃႈ ဢမ်ႇမီးသင်ၶႃႈ။ မၼ်းပဵၼ်ၸိူင်ႉၼႆၵူၺ်းၼႃႇ။ မိူၼ်ၼင်ႇႁဝ်းဢဝ်မေးၶႃႈၼေႃႈ၊ ပိူင်တႅၵ်ႈ ႁဝ်းဢဝ်မေးၼွႆႉမေးၼၢင်းၶႃႈၼႃႇ။ ပေႃးမေးလူင်ႁဝ်းလႄႈ မေးၼွႆႉႁဝ်းၼၼ်ႉ ၶဝ်ဢမ်ႇဢုပ်ႇၵၼ်လႆႈ ၶဝ်ဢမ်ႇႁၵ်ႉၵၼ်လႆႈၵေႃႈ လိူဝ်သေၶဝ်သေၵၼ် လိူဝ်သေၶဝ်ၽိတ်းၵၼ်ၼႃႇသေ ၼၼ်ႉၵူၺ်းၶႃႈၼႃႇ။ ပေႃးမေးၼွႆႉႁဝ်းလႄႈ မေးလူင်ၼၼ်ႉ ၽွမ်ႉလႆႈၸႂ်ၵၼ်သေ ယူႇၸွမ်းၵၼ် ပွင်ႇၸႂ်ၼိူဝ်ၵၼ်သေ ယူႇၸွမ်းၵၼ် လွင်ႈသေၵၼ် လွင်ႈၼႄၵၼ် မီးဢႃႈ။ မၼ်းပဵၼ်ၼႆၵူၺ်းဢႃႈ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ၵၢၼ်ပႃႇတီႇၵၢၼ်မိူင်း ဢၼ်ၼႆႉ မၼ်းၼႆၵူၺ်း ၶႃႈမႃးလၢမ်းမူၼ်ႈတူၺ်း။ ပေႃးဢမ်ႇၽွမ်ႉၵၼ်ၼႆ လိူဝ်သေသေၼႄၵၼ် ၸၢင်ႈမီးဢီႈသင်ထႅင်ႈဢႃႈ။ ပေႃးဢမ်ႇၽွမ်ႉၵၼ်ၼႆ ပဵၼ်သိုၵ်းၵေႃႈ ၼင်ႇၵၼ်ၵေႃႈ လိူဝ်သေၶိုၼ်း ဢမ်ႇဝၼ်းဝၼ်း တိုၼ်းတိုၵ်းၵၼ်ၶိုၼ်းၵူၺ်းၼႃႇ။ မီးၵွင်ႈၵၼ်ၶႃႈလူး။ မၼ်းပဵၼ်ၸိူင်ႉၼႆ။ ပေႃးပဵၼ်ၵူၼ်းႁိူၼ်းၵူၼ်းယေးၼင်ႇၵၼ် ယူဝ်းယူဝ်းၵေႃႈ ပေႃးယူႇၸွမ်းၵၼ်တႃႇသေႇ ပေႃးၵႆႉႁၼ်ၽိတ်းၵၼ် ၵဝ်ႁၼ်ၽိတ်း မႂ်းႁၼ်ၽိတ်းၵဝ်ၼႆၵေႃႈ ဝၼ်းၵေႃႈဝၼ်း လိူဝ်သေဢွၼ်ၵၼ်ၵႂႃႇၶိုၼ်ႈလုမ်း လိူဝ်သေဢွၼ်ၵၼ်ၵႂႃႇၶိုၼ်ႈသၢၼ်။ ဢၼ်မႂ်းႁၼ်ၽိတ်းၼိူဝ်ၵဝ် ၵဝ်ႁၼ်ၽိတ်းၼိူဝ်မႂ်း၊ ဢၼ်မႂ်းဝၢင်း ၵဝ်ဢၼ်ၵဝ်ဝၢင်းမႂ်း၊ ၽႂ်ၽိတ်းၽႂ်ထုၵ်ႇၼႆ တေၵႃႈလႆႈၵႂႃႇၶိုၼ်ႈလုမ်းတပ်ႉတြႃးၵႃႈၼႃႇ။ မၼ်းပဵၼ်ၸိူင်ႉၼႆၼႃႇ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉ ပေႃးဝႃႈပဵၼ်မူႇၵဝ်မူႇမႂ်း ၸုမ်းၵဝ်ၸုမ်းမႂ်း ႁိူၼ်းၵဝ်ႁိူၼ်းမႂ်းသေလႄႈ ဢမ်ႇထုၵ်ႇမႅၼ်ႈၵၼ်ၼႆ လိူဝ်သေၽိတ်းၵၼ်တႃႇသေႇ မၼ်းမီးသင်ၶႃႈ။ ယွၼ်ႉၼႆ ဢၼ်လွင်ႈလီဢိၵ်ႇတင်းၸႃႉ ဢၼ်ႁဝ်းၶႃႈလႆႈႁၼ်မႃးၸိူဝ်းၼႆႉၼႆႉ မၼ်းပဵၼ်ၵၢမ်ႇၵႅမ်ႇမႃႇ တွၼ်ႈတႃႇႁဝ်းၶႃႈ လီလႅၵ်ႈလၢႆႈလႄႈ ဢမ်ႇလီလႅၵ်ႈလၢႆႈၵၼ်ၼၼ်ႉၵေႃႈၼေႃႈ။ ပေႃးလီလႅၵ်ႈလၢႆႈပႅတ်ႈတီႈဢၼ်ဢမ်ႇလီတင်းသဵင်ႈၼၼ်ႉၵေႃႈ လႅၵ်ႈလၢႆႈပႅတ်ႈယဝ်ႉ ဢဝ်ဢၼ်မႂ်ႇ ဢၼ်ၶိုၵ်ႉဢၼ်ၶႅမ်ႉမႃးတႅၼ်းတၢင် တေၸၢင်ႈလီၶႃႈ ၶႃႈတင်းၼႃႇ။ ပေႃးႁဝ်းၶႃႈဢမ်ႇလႅၵ်ႈလၢႆႈၵေႃႈ တေယၢပ်ႇၶိုတ်းၵႂႃႇၼႃႇလိူဝ်ၼႆႉၼၼ်ႉၶႃႈၼႃႇ။ မၼ်းလီ ပေႃးဢမ်ႇလီမႃးၼႆၵေႃႈ လိူဝ်သေၼႃႇတိၵ်းတိၵ်း မီးသင်ၶႃႈ။ မိူၼ်ၼင်ႇၼမ်ႉလႆၸွမ်းႁွင်ႈ ၼမ်ႉလႆ တီႈလႂ်ၵေႃႈၶႃႈၼေႃႈ။ သင်ဝႃႈႁဝ်းႁဵတ်းၽၢႆမၼ်းလႄႈ ဢမ်ႇၶႅမ်ႉလႅပ်ႈ ဝၼ်းၼိုင်ႈမႃးၵေႃႈ ၽၢႆၵူၼ်ႇဢႃႈ။ ႁဝ်းၶႃႈမီးတီႈၵဵပ်းၼမ်ႉ ႁဝ်းၶႃႈမီးပုင်းၼမ်ႉဝႆႉၵေႃႈလီ၊ သင်ႁဝ်းဝႆႉဝႆႉႁႂ်ႈမၼ်းႁူးဢွၼ်ႇဢိတ်းၼိုင်ႈၵေႃႈ မၼ်းၸိုမ်းမိူဝ်းၼႆ ပေႃးႁဝ်းပွႆႇမၼ်းၸိုမ်းတိၵ်းတိၵ်းၵေႃႈ ဝၼ်းၼိုင်ႈၵေႃႈ ၼမ်ႉမၼ်းတေႁႅင်ႈလင်ပုင်းဢႃႈ။ ပေႃးႁဝ်းဢမ်ႇပိၵ်ႉပႅတ်ႈ ပေႃးႁဝ်းဢမ်ႇမႄးၵုပ်းမႄးယႃ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ဢၼ်ႁဝ်းၶႃႈဝႃႈ မၼ်းပဵၼ်ၵႂႃႇၵေႃႉၼိုင်ႈၵေႃႈဝႃႈၼႃႇ ပဵၼ်ၶဝ်ၵူၺ်းၼင်ႇ ပဵၼ်ဝၢၼ်ႈၼၼ်ႉၵူၺ်းၼင်ႇ ပဵၼ်ပွတ်းၼႆႉၵူၺ်း ဢမ်ႇၸႂ်ႈပွတ်းႁဝ်းၼႃႇ ပဵၼ်ၵႃႈၼၼ်ႉၵူၺ်းၼႃႇ ဢမ်ႇၸႂ်ႈၵႃႈႁဝ်းၼႆႉ ဢၼ်လီမီးတင်းၼမ် ဢၼ်ပဵၼ်မီးၵူၺ်းၼင်ႇ ပေႃးႁဝ်းၶႃႈဝႃႈၼႆတိၵ်းတိၵ်းၼႆႉ မိူၼ်ၼင်ႇၶဝ်ဝႃႈမိူဝ်ႈၵႆႈၼႃႇ သင်ဝႃႈပုင်းၼမ်ႉႁဝ်းၼၼ်ႉ မၼ်းၸိုမ်းဢိတ်းဢိတ်းၼႆ ပေႃးႁဝ်းၶႃႈဢိုတ်းႁူးဝႆႉၼႆ မၼ်းႁိုင်ၵႃႈၶႃႈ မၼ်းတိုၼ်းသဵင်ႈတင်းပုင်းဢႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ပေႃးဢမ်ႇမီးဢၼ်မႃးထႅမ်သႂ်ႇၼႆ မၼ်းတေသဵင်ႈတႄႉ။ သင်ၸိူဝ်ႉဝႃႈမၼ်းၸိုမ်းဢိတ်းဢိတ်းလႄႈ မီးဢၼ်ထႅမ်မႃးသႂ်ႇၼမ်ၼမ်တႄႉ ဢမ်ႇၸၢင်ႈသဵင်ႈၶႃႈ။ ပေႃးမႃးဝူၼ်ႉတူၺ်းၼႆ ဢၼ်ထႅမ်သႂ်ႇမီးဢေႇၼႃႇၶႃႈ တႆးႁဝ်းၼႆႉ ဢၼ်ၸိုမ်းၵႂႃႇ ဢၼ်ႁၢႆၵႂႃႇၼႆႉ မၼ်းသမ်ႉၼမ်ဢႃႈ။ ဝူၼ်ႉတူၺ်းၶႃႈလႃႈ ၼမ်ဢေႇၵေႃႈ လိူဝ်သေၼၼ်ႉ ဢၼ်မႃးတႅၼ်းမၼ်း တီႈဢၼ်ၼမ်ၼမ်ၼၼ်ႉ ပဵၼ်ႁိုဝ်ၼႆ ဢၼ်ပဵၼ်ၵူၼ်းတႆးသေလႄႈ ၶိုၼ်းၵိူတ်ႇလုၵ်ႈပၼ်တႆးၼႆႉ ၸွင်ႇမီးၼမ်ၶႃႈ။ 1 ပီႁဝ်းၶႃႈ မီးလၢႆၵေႃႉဝႆႉ ၼႂ်းမိူင်း ၼႂ်းၸိူဝ်ႉၶိူဝ်းၶဝ်ၼႆႉ။ ပေႃးမႃးလၢတ်ႈၼႂ်းၸိူဝ်ႉၶိူဝ်းၼႆႉၵေႃႈ မႃးထတ်းသၢင်တူၺ်း ၼႂ်းပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈလႃႈ။ ႁဝ်းၶႃႈမီးပီႈၼွင်ႉသွင်သၢမ်ၵေႃႉၼႆၶႃႈလႃႈ။ ၼိုင်ႈၵေႃႉၵႂႃႇတႄႇၼႃႈႁိူၼ်း ၸွမ်းၽူႈယိင်းၵေႃႈလီ ၸွမ်းၽူႈၸၢႆးၵေႃႈလီ ပီႈၼၢင်းႁဝ်းၵေႃႈ မီးလုၵ်ႈသွင်ၵေႃႉဢႃႈ၊ ၼွင်ႉႁဝ်းၵေႃႈ မီးလုၵ်ႈသွင်ၵေႃႉဢႃႈ၊ ႁဝ်းၵေႃႈ မီးလုၵ်ႈၵေႃႉဢႃႈၼႆ။ ၶဝ်သွင်သၢမ်ၵေႃႉၼႆႉ မီးလုၵ်ႈၽႄလုၵ်ႈၽႄလၢင်း ဢဝ်သၢမ်သီႇ သီႇႁႃႈၵေႃႉၵူၺ်းလႃႈ။ ၸွင်ႇၼမ်ဢႃႈ။ ၵူႈပွၵ်ႈသမ်ႉ ၼိုင်ႈမႄႈၼႆႉ ၽႄလုၵ်ႈပဵၼ် တီႈဢေႇသုတ်းမၼ်း ႁႃႈႁူၵ်းၸဵတ်းၵေႃႉၶႃႈ။ တီႈဢေႇသုတ်းၼိုင်ႈ ႁႃႈၵေႃႉၶႃႈ။ မၢင်ၵေႃႉမီးပဵၼ်ထိုင် 12 ပုၼ်ႉ။ မိူဝ်ႈၼၼ်ႉၽႄလုၵ်ႈလႄႈ မိူဝ်ႈၼႆႉၽႄလုၵ်ႈၼႆႉ မိူၼ်ၵၼ်ၶႃႈ။ ၵမ်းၼႆႉ မိူဝ်ႈၼၼ်ႉသမ်ႉ ၽႄလုၵ်ႈၽႄလၢင်းၼႆႉသမ်ႉၼမ်၊ ဢၼ်ယဵၼ်းဢၼ်ႁၢႆၼႆႉ ဢမ်ႇၼမ်ၶႃႈ။ ဝၼ်းမိူဝ်ႈၼႆႉသမ်ႉ ဢၼ်ယဵၼ်းဢၼ်ႁၢႆၼႆႉသမ်ႉၼမ်၊ ဢၼ်ၽႄလုၵ်ႈၽႄလၢင်းဢမ်ႇၼမ်ၶႃႈ။ ဝူၼ်ႉတူၺ်းၶႃႈလႄႈ၊ ဝူၼ်ႉတူၺ်းလီလီၶႃႈ။ တီႈၼႆႈ မၼ်းယုပ်ႈယွမ်းမွၵ်ႈၵႃႈႁိုဝ်လႄႈ ဢမ်ႇယုပ်ႈယွမ်းမွၵ်ႈၵႃႈႁိုဝ်။ ဢၼ်ယူႇၼႂ်းဝဵင်းၵေႃႈ ႁၢႆလၢႆၵႂႃႇ ယဵၼ်းပဵၼ်ၵႂၢမ်းမၢၼ်ႈပႅတ်ႈယဝ်ႉ၊ ႁၢႆလၢႆၵႂႃႇ ယဵၼ်းပဵၼ်လိၵ်ႈမၢၼ်ႈပႅတ်ႈယဝ်ႉ။ တႆးမၼ်းၵေႃႈ လိၵ်ႈတႆးဢမ်ႇႁူႉၵေႃႈ ဢမ်ႇပဵၼ်။ ပေႃးမေႃလိၵ်ႈမၢၼ်ႈၼႆ ၵျႃႉၼႃႇမူႇ။ ဢၼ်ပိူၼ်ႈတႅမ်ႈသႂ်ႇၸွမ်းထူင်ၶဝ်ႈသဵၼ်ႈၶဝ်ႈသွႆးၵေႃႈ ပဵၼ်လိၵ်ႈမၢၼ်ႈမူတ်းယဝ်ႉ။ ဢၼ်ပိူၼ်ႈတႅမ်ႈသႂ်ႇၸွမ်း ၶူတ်ႇလဝ်ႈၶူတ်ႇဝေး ပဵၼ်လိၵ်ႈမၢၼ်ႈမူတ်းယဝ်ႉ။ လိၵ်ႈတႆးဢမ်ႇမီး။ မေႃဢမ်ႇပဵၼ်သင်။ ဢၼ်ၶဝ်မႃးလၢတ်ႈယူႇၸိူင်ႉၼၼ် ယႃႇပေဢဝ်သူၼ်ႁူဝ်သူၼ်ၸႂ်၊ လွင်ႈၶွင်ၶဝ်ၶႂ်ႈလၢတ်ႈ။ ဢၼ်ၶဝ်လၢတ်ႈၸိူင်ႉၼၼ်ၵေႃႈ မႃးပူၵ်းပွင်ႁဝ်း မႃးလဵင်ႉႁဝ်း။ ဢဝ်ၵႂၢမ်းၸိူင်ႉၼႆ ပဵၼ်ၵႂၢမ်းတိုဝ်ႉၵႂၢမ်းတၼ်။ တီႈဢၼ်ဝႃႈမႃးလဵင်ႉႁဝ်းၼၼ်ႉ မႅၼ်ႈယဝ်ႉ။ ၵူၺ်းၵႃႈ ပေႃးႁဝ်းၶႃႈဢွၼ်ၵၼ်ႁဵတ်းၵၢၼ်တိၵ်းတိၵ်း ၼႂ်းၸိူဝ်ႉၶိူဝ်းၶႃႈ တေႁၢႆၵႂႃႇၸိူင်ႉႁိုဝ် ပိူၼ်ႈတေထၢင်ႇလဵင်ႉႁဝ်းႁိုဝ်။ ဢၼ်ၼႆႉ ၸဝ်ႈၵဝ်ႇဢမ်ႇဝူၼ်ႉထိုင်။ ပေႃးဢမ်ႇဝူၼ်ႉထိုင်တွၼ်ႈတႃႇၵူၼ်းတင်းၼမ်သေလႄႈ ႁဵတ်းၵၢၼ်ၼႂ်းၵူၼ်းတင်းၼမ်ၼႆႉ မၼ်းတိုၼ်းယုပ်ႈယွမ်းတိၵ်းတိၵ်း ၶိုၼ်းလႆႈယဝ်ႉၶႃႈ။ ၵမ်းၼႆႉ ၶႃႈလႆႈဢၢၼ်ႇတူၺ်းလိၵ်ႈ ၸရေး ဢၼ်ၸိုဝ်ႈသဵင်လိုဝ်းလင်ဝႃႈ တေၶူၼ်ႉၶႂႃႉလိၵ်ႈတႆးၵဝ်ႇၼႆႉၼႄ ၼႂ်းၽႃႇသႃႇဢင်းၵိတ်ႉၶႃႈၼေႃႈ။ ဢၼ်ဝႃႈၼၼ်ႉ ၶႃႈႁၼ်တီႈဢၼ် ၸဝ်ႈပၢႆးၵမ်ႇၶဝ်တႅမ်ႈတၢင်ႇၶႃႈၼေႃႈ။ မီးလိၵ်ႈၵဝ်ႇ မီးလိၵ်ႈတႆးၵဝ်ႇ ဝၼ်းမိူဝ်ႈၼႆႉလႄႈ ဝၼ်းမိူဝ်ႈၼၼ်ႉလႄႈ ၸွင်ႇၸၢင်ႈမီးလိၵ်ႈတႆးမႂ်ႇ ဝၼ်းမိူဝ်ႈၼႆႉမၢင်။ မႅၼ်ႈတႄႉတႄႉၶႃႈ။ ႁဝ်းၶႃႈမီးၶႃႈ။ ၵူႈပွၵ်ႈၼႆႉ ပိူၼ်ႈၸႂ်ႉလိၵ်ႈ ၸႂ်ႉတိုဝ်းၵၼ် လိၵ်ႈတႆးၵဝ်ႇၼႆႉ ၸႂ်ႈၶႃႈ။ လိၵ်ႈတႆးၵဝ်ႇၼႆႉ မၼ်းၶိုတ်းၵၢပ်ႈ မၼ်းသဵင်ဢွၵ်ႇမၼ်းၼႆႉ လႆႈၸွႆႈၼမ်ၼႃႇ။ ဝၼ်းမိူဝ်ႈၼႆႉ ၽူႈမီးပိၺ်ႇၺႃႇၶဝ် ၶတ်းၸႂ်ၶူင်သၢင်ႈဢွၵ်ႇမႃး ႁဵတ်းလိၵ်ႈတႆးမႂ်ႇ ႁႂ်ႈမၼ်းလၢတ်ႈငၢႆႈ ႁႂ်ႈမၼ်းပီႈငၢႆႈ ႁႂ်ႈမၼ်းၸႅင်ႈလႅင်း ႁႂ်ႈမၼ်းႁေႃးငၢႆႈၼႆ။ ဢၼ်ၼႆႉ မၼ်းမႃးၸွမ်းၵၢပ်ႈပၢၼ်လဵဝ်ၶႃႈ။ ဢၼ်လွင်ႈပၢႆးဝူၼ်ႉႁဝ်းၶႃႈ ၵဝ်ႇၵဝ်ႇသေလႄႈ ႁဵတ်းတႃႇလုၵ်ႉၽိုၼ်ႉဢဝ်ဝၢၼ်ႈမိူင်းၸိူဝ်ႉၶိူဝ်း တႃႇတေၵႅတ်ႇၶႄႁႄႉၵင်ႈ ပေႃႈမႄႈၵူၼ်းမိူင်းသေလႄႈ မၼ်းတိုၵ်ႉထိူင်း မၼ်းတိုၵ်ႉႁိုင်ၼႃႇလၢႆလႄႈ လႅၵ်ႈလၢႆႈၶႃႈလႃႈ၊ လႅၵ်ႈလၢႆႈပိူၼ်ႈၼင်ႇလိၵ်ႈတႆးမႂ်ႇၼႆႉၶႃႈလႄႈ။ ပၢႆးဝူၼ်ႉဢၼ်တႃႇတေလုၵ်ႉၽိုၼ်ႉဢဝ်ဝၢၼ်ႈမိူင်း ၸဵမ်မိူဝ်ႈပၢၼ်ၵူႈပွၵ်ႈလႄႈ မၼ်းၶိုၵ်ႉ မၼ်းၶႅမ်ႉၵျႃႉၼၼ်ႉ လႅၵ်ႈလၢႆႈပႅတ်ႈႁေၶႃႈလႄႈ။ မႃးႁဵတ်းၸွမ်းဢၼ်ၵၢပ်ႈပၢၼ်ယၢမ်းလဵဝ်ၼႆႉၶႃႈလႄႈ။ ဢၼ်လူင်ႉလႅၼ်ႇ ဢၼ်ၵတ်ႉၶႅၼ်ႇ ဢၼ်တေဢွၼ်ႁဵတ်းဢွၼ်သၢင်ႈၼႆႉ ၶႃႈယုမ်ႇယမ်ဝႃႈ မၼ်းမီးၼမ်ၶႃႈ ၼႂ်းတႆးႁဝ်းၶႃႈၼႆႉ။ ပဵၼ်ၸိူင်ႉၼႆ ယွၼ်ႉၼႆလႄႈ ပေႃးမီးဢၼ်ၵဝ်ႇယဝ်ႉလႄႈ မၼ်းၸွင်ႇၸၢင်ႈမီးဢၼ်မႂ်ႇမႃးၶႃႈ မၢင်လွင်ႈမၢင်လၢႆးၼႆႉ။ ပေႃးဢမ်ႇမီးဢၼ်ၵဝ်ႇ ဢၼ်ဝႃႈၼၼ်ႉၵေႃႈ ဢၼ်ၼႆႉပဵၼ်ဢၼ်မႂ်ႇၼႆ ႁဝ်းၶႃႈဢမ်ႇၸၢင်ႈလၢတ်ႈ။ တပ်ႉသိုၵ်းဢၼ်ၼႆႉ မၼ်းႁဵတ်းမႃးၵဝ်ႇၼႃႇႁိုင်ၼႃႇၼႆ ပေႃးဝႃႈမၼ်းဢမ်ႇမီးဢၼ်လႅၵ်ႈလၢႆႈ ပေႃးဢမ်ႇမီးဢၼ်ၵဝ်ႇၵေႃႈ ဢၼ်မႂ်ႇၼၼ်ႉ ဝႃႈမၼ်း ႁဝ်းၶႃႈၵေႃႈဢမ်ႇႁူႉၶႃႈ ဢမ်ႇၸၢင်ႈႁူႉ ဢမ်ႇၸၢင်ႈလၢတ်ႈ ဢၼ်လႂ်ပဵၼ်ဢၼ်မႂ်ႇ ဢၼ်လႂ်ပဵၼ်ၵဝ်ႇ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင် ၸိူဝ်းဢၼ်ႁဝ်းဝႃႈ မုင်ႈမွင်း လွင်ႈဢၼ်မႂ်ႇၼႆႉၼႆ ဢမ်ႇဝႃႈႁဝ်းၵူၺ်းၶႃႈ ဢမ်ႇဝႃႈမိူင်းႁဝ်းၵူၺ်း ဢမ်ႇဝႃႈတႆးႁဝ်းၵူၺ်း ၶိူဝ်းပိူၼ်ႈၵေႃႈ မုင်ႈမွင်းမိူၼ်ႁဝ်း။ ၵမ်းၼႆႉ မႃးထတ်းသၢင်တူၺ်းၼႆႉ လွင်ႈပိူၼ်ႈမုင်ႈမွင်းမိူၼ်ၵၼ်ၼႆႉ ၼႂ်းမိူင်းထႆးၼႆႉၶႃႈ ပိူၼ်ႈမုင်ႈမွင်းၼႃႇၶႃႈ ၼႃးယူၵ်ႉဢၼ်မႂ်ႇၼႆႉ။ ၵေႃႉလႂ်ၵေႃႈ ပိူၼ်ႈဝႃႈ ၵဝ်ႉၵႆ ၵဝ်ႉၵႆၼႆလႄႈ ၶႂ်ႈပဵၼ်ၵဝ်ႉၵႆ ပဵၼ်ၼႃးယူၵ်ႉႁႂ်ႈမူတ်းလဵဝ်။ ၵူၺ်းၵႃႈ တႃႇတေပဵၼ်ၼႃးယူၵ်ႉ တႃႇတေပဵၼ် ၽူႈပူၵ်းပွင်ဝၢၼ်ႈမိူင်းဝႃႈၼႆၵေႃႈ ဢမ်ႇပႆႇငၢႆႈငၢႆႈၶႃႈ။ ဢၼ်ပဵၼ်ၽူႈမီးဢမ်းၼၢတ်ႈၼႆႉ ပႆႇပွႆႇဢမ်းၼၢတ်ႈၶဝ်။ တိုၵ်ႉဝႃႈဢၼ်ၼႆႉၼႃႇၶႃႈၼေႃႈ။ မိူဝ်ႈၼႆႉဝႃႈ တိုၵ်ႉတေဢုပ်ႇၵၼ်ထဵင်ၵၼ် ႁႂ်ႈယဝ်ႉမိူဝ်ႈၼႆႉၶႃႈၼေႃႈ။ ယဝ်ႉဢမ်ႇယဝ်ႉၵေႃႈ ၶႃႈပႆႇလႆႈတူၺ်းၶၢဝ်ႇၶႃႈၼႃႇ။ ယွၼ်ႉၼႆလႄႈ ႁဝ်းၶႃႈပႂ်ႉတူၺ်းဢဝ်ၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁူႉၶၢဝ်ႇဢႃႈ ဢၼ်တီႈပိူၼ်ႈမၵ်းမၼ်ႈဝႃႈ ႁႂ်ႈမၼ်းယဝ်ႉတူဝ်ႈမိူဝ်ႈၼႆႉၼႆၶႃႈ။ မိူင်းပိူၼ်ႈၼႆႉၶႃႈ ပိူၼ်ႈၵေႃႈၶႂ်ႈလႆႈၶႃႈလူး။ ၼႃးယူၵ်ႉဢၼ်ၵဝ်ႇမၼ်းၼႆႉ မၼ်းတၼ်းၶိုတ်း ဝၢၼ်ႈပိူၼ်ႈမိူင်းပိူၼ်ႈလႄႈ ပိူၼ်ႈၵေႃႈၶႂ်ႈလႆႈဢၼ်မႂ်ႇၶႃႈ။ မိူၼ်ၼင်ႇၶူဝ်းႁဝ်းၶႃႈၵဝ်ႇမႃးၼႆႉ ႁဝ်းၵႂႃႇႁၼ်ၶူဝ်းမႂ်ႇၼႆႉၵေႃႈ ႁဝ်းဢမ်ႇၶႂ်ႈလႆႈထႅင်ႈၶႃႈဢၼ်မႂ်ႇ။ မၼ်းမိူၼ်ၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ၵဝ်ႇ ဢၼ်မုၼ်သဝ်ႁဝ် ဢၼ်လီပႅတ်ႈၵေႃႈ ပႅတ်ႈၽွင်ႈၶႃႈလႃႈ။ ဢၼ်ဢမ်ႇပႆႇလီပႅတ်ႈၼႆၵေႃႈ ၵဵပ်းႁေ သိမ်းဝႆႉႁေၵွၼ်ႇၶႃႈလႃႈ။ ၵိုတ်းဝႆႉႁေၵွၼ်ႇ။ ပေႃးမႃးဝူၼ်ႉတူၺ်းၼႆႉ ၵူၼ်းႁဝ်းၶႃႈၼႆႉ ပေႃးမၼ်းၵဝ်ႇမႃး ႁိုင်မႃးၼႆ ယႃႇဝႃႈၵၢၼ်မိူင်းၶႃႈလႃႈ ၵၢၼ်ၼိူဝ်ၼႃႈၶိုၼ်းၵေႃႈယဝ်ႉ ၵႃႈပူၼ်ႉမႃးၼႆႉ ၵဝ်ၼႆႉယၢမ်ႈပႅၵ်ႇမႆႉ သၢင်ႈၼႆႉ သုတ်းလႅမ်ႈၼႆႉ ပေႃးမၼ်းၵဝ်ႇမႃး ႁိုင်မႃး ထဝ်ႈမႃးၼႆႉ ယႃႇဝႃႈသုတ်းလႅမ်ႈၶႃႈလႃႈ ၼိုင်ႈလႅမ်ႈၼႆႉ ႁဵတ်းသၢမ်ပွတ်းႁႂ်ႈပၼ်ဝႅၵ်ႇၵေႃႈ ဢမ်ႇပေႉလႆႈ ဢမ်ႇၸႂ်ႈၶႃႈ။ မၼ်းပဵၼ်လႅဝ် ဢၼ်ၵဝ်ႇ ဢၼ်ႁဵတ်းမႃး ၶၢဝ်းႁိုင်လႄႈ ဢမ်ႇပႆႇၶိုပ်ႈၼႃႈၼႆႉ ယင်းဝႃႈ ၵျႃႉၸိုဝ်ႈၸႂ်ႈၼႆႉ မၼ်းတၼ်းၼေႃႈၶႃႈ မၼ်းတၼ်းပိူၼ်ႈၼေႃႈ။ ယွၼ်ႉပိူဝ်ႈမၼ်းတၼ်းပိူၼ်ႈလႄႈ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈမိူင်းလႂ်ၶႃႈ ပိူၼ်ႈၶႂ်ႈလႆႈၼႃႇၶႃႈ ဢၼ်မႂ်ႇၼႆႉ။ ယွၼ်ႉၼႆလႄႈ မႃးတွင်ႈတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်တေပဵၼ်မႃး ဢၼ်ၵဝ်ႇ ဢၼ်မႂ်ႇ ဢၼ်လႂ်ၵေႃႈလီၶႃႈၼေႃႈ။ ၸၢင်ႈဝႃႈႁိုဝ် ၸႃႉႁူမ်ႈၶီႇတီႈႁူမ်ႈၸၢမ်ၶႃႈၼေႃႈ။ ၸွႆႈၵၼ်ထတ်းသၢင်ၼႆၶႃႈၼေႃႈ။ ဢၼ်ၶႃႈထတ်းသၢင်ၼႆႉၵေႃႈ ဢမ်ႇလႆႈသႄႉၼႄးဝႃႈ ၸဝ်ႈၼၼ်ႉပဵၼ်ၼႆ ၶိင်းၼၼ်ႉပဵၼ်ၼႆ ဢၢႆႈၼၼ်ႉပဵၼ်ၼႆ ဝၢၼ်ႈၼၼ်ႉပဵၼ်ၼႆ မိူင်းၼၼ်ႉပဵၼ်ၼႆ ၶႃႈဢမ်ႇလႆႈဝႃႈ။ ၵူၺ်းၵႃႈ ၽႂ်ဢမ်ႇပဵၼ်ၼႆ ယိင်ႈၶႅၼ်းလီၶႃႈၼေႃႈ။ ၽႂ်ၵျႃႉၽႂ်ၶႅၼ်ႇသေလႄႈ မႃးပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းၶႃႈ ႁိူင်းပိူင်းသႂ်ၵျႃႉၶႃႈ။ ပႆႇဝႃႈပဵင်းပိူၼ်ႈၶႃႈၼေႃႈ၊ ယႃႇပေဝႃႈတႆးၼႆႉ ၶႂ်ႈႁႂ်ႈၶိုၼ်ႈပူၼ်ႉပိူၼ်ႈၶႃႈလႃႈ။ ၶဝ်မၼ်းမိူၼ်မိူင်းထႆးၼႆႉ ပေႃးၵျႃႉၼႃႇၶႃႈ။ ၵူၺ်းၵႃႈ မႃးထတ်းသၢင်တူၺ်း ၼႂ်းမိူင်းထႆးၼႆႉ ပိူၼ်ႈမိူင်းပိူၼ်ႈၼႆႉ ပဵၼ်မွၵ်ႈၵႃႈၼႆႉၼႆႉ ပိူၼ်ႈယင်းဝႃႈ မိူင်းပိူၼ်ႈၼႆႉ ပႆႇၵျႃႉ မိူင်းၼႆႉ ပိူၼ်ႈၼႆႉ ပႆႇၶိုတ်းၼႂ်းၸၼ်ႉၵမ်ႇၽႃႇ ပိူၼ်ႈတိုၵ်ႉဝႃႈၼႆၶႃႈၼေႃႈ။ ၵူၺ်းၶႃႈလႄႈ မိူင်းပိူၼ်ႈၼႆႉ မီးၶိုၼ်ႈပဵၼ်လၢႆၸၼ်ႉလၢႆထၢပ်ႈ ၽႆး 24 ၸူဝ်ႈမူင်းမႃးတႃႇသေႇ ပိူၼ်ႈယင်းတိုၵ်ႉဝႃႈ ဝၢၼ်ႈမိူင်းပိူၼ်ႈ ပႆႇၸႂ်လိူၼ် ပႆႇႁိူဝ်ႈပိူင်းသႂ် ပႆႇၶိုၼ်ႈယႂ်ႇတႄႉတႄႉ ပိူၼ်ႈယင်းတိုၵ်ႉဝႃႈၼႆ။ မိူင်းႁဝ်းၶႃႈသမ်ႉ တိုၵ်ႉပဵၼ်မိူင်းႁူၺ်ႈမိူင်းႁွင်ႈ တၢင်းတိုၵ်ႉပဵၼ်တၢင်းလိၼ် တႃႇတေဝႄႈၵၼ်ၸွမ်းတၢင်းလူတ်ႉတၢင်းၵႃး ဢၼ်ၵႂႃႇမႃး တႃႈၶီႈတီႈၵဵင်းတုင် ၼႂ်းမိူင်းတႆးၵူႈတီႈတီႈၼႆႉၵေႃႈ ပေႃးလမ်းၼိုင်ႈဝႄႈၼႆၵေႃႈ လမ်းၼိုင်ႈပေႃးတူၵ်းၵႂႃႇၼွၵ်ႈတၢင်းတိၼ်ပုၼ်ႉၼေႃႈ။ ၵႃးသွင်လမ်းႁႂ်ႈပေႃးဝႄႈၵၼ် ယင်းဢမ်ႇပဵၼ်ၵၼ်ၼေႃႈ။ သဵၼ်ႈတၢင်းမိူင်းႁဝ်း မိူဝ်ႈၼႆႉၶႃႈ ႁဝ်းဝၢင်းၶိုၼ်ႈယႂ်ႇၼႃႇၶႃႈၼႆႉ။ လိူဝ်သေၼၼ်ႉၵေႃႈ ႁဝ်းႁႃးၼင်ႇၵၼ် ၶႅၼ်ႇၵၼ် ၽိတ်းၵၼ်ၵေႃႈ ႁဝ်းၵေႃႈၽိတ်းၵၼ်ၼႂ်းထိူၼ်ႇၼႆ။ ႁဝ်းႁႃးၼင်ႇၵၼ် တိုၵ်းၵၼ်ယိုဝ်းၵၼ်ၵေႃႈ ႁဝ်းၵေႃႈယိုဝ်းၵၼ်ၼႂ်းထိူၼ်ႇၼႆ။ တီႈတႃႇဢၼ်ပိူၼ်ႈယူႇၼႂ်းၶူဝ်းၼႂ်းဝဵင်း ပိူၼ်ႈလႆႈၵိဝ်ႇလီၵိၼ်ၵျေႃႇ ပိူၼ်ႈပဵၼ်တပ်ႉပဵၼ်တႃႇၵၢင်လႆႈ ပိူၼ်ႈၶီႇလူတ်ႉၶီႇၵႃးၼၼ်ႉ ႁဝ်းသမ်ႉၵႂႃႇယိုဝ်း။ ဢၼ်ၼႆႉဝူၼ်ႉတူၺ်းၶႃႈၼေႃႈ။ ၶႃႈၵေႃႈဢမ်ႇႁူႉ ၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၶဝ်ၼႆႉၵေႃႈလႆႈ ဝၢင်းမႃးလၢတ်ႈၼမ်ၵေႃႈ တေၽိတ်းၼမ်ၼေႃႈ တေဢမ်ႇမႅၼ်ႈၸႂ်ပိူၼ်ႈ မႅၼ်ႈၸႂ်ႁဝ်း တေဢမ်ႇမႅၼ်ႈၸႂ်ပိူၼ်ႈၼႃႇၼေႃႈ ၵၢၼ်လၢတ်ႈၸိူဝ်းၼႆႉ။ မၼ်းၸမ်တေဝႃႈ မႂ်းႁဵတ်းလႆႈသင်ဢႃႈ မႂ်းပဵၼ်ၵူၼ်းၽၢႆႇလႂ်ဢႃႈ မႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်သိုၵ်းၵၢၼ်သိူဝ်ၼႆ တေဝႃႈၼႆၼေႃႈ။ ဢၼ်ၶႃႈလၢတ်ႈၼႆႉ မၼ်းဢမ်ႇၸႂ်ႈလၢတ်ႈလွင်ႈၵၢၼ်သိုၵ်းၵၢၼ်သိူဝ် ဢမ်ႇၸႂ်ႈၵၢၼ်ဝၢၼ်ႈၵၢၼ်မိူင်းၶႃႈ။ ၶႃႈလၢတ်ႈၸွမ်းလွင်ႈပိူင်တႄႉၼႆႉၼႃႇ။ ႁဝ်းၵေႃႈတိုၵ်းၵၼ်ၼႂ်းဝဵင်းႁႃႉလူး တိုၵ်းၵၼ်ၼႂ်း တိုၵ်းၵၼ်ၼႂ်းႁူၺ်ႈၼႂ်းလွႆ တိုၵ်းၵႂႃႇတႄႉၶႃႈၼႃႇ။ ဝူၼ်ႉတူၺ်းၶႃႈလႄႈ တိုၵ်းၵၼ်တီႈလႂ် ၼႂ်းၶူဝ်းၼႂ်းဝဵင်း ၸုမ်းလႂ်ၵေႃႈ ဢမ်ႇလႆႈယူႇၼႂ်းၶူဝ်းၼႂ်းဝဵင်းႁေ ၸုမ်းၵၼ်ၼႃႇၼေႃႈ ၶူဝ်းၶဵဝ်ၶူဝ်းလၢႆးႁဝ်းၵေႃႈ ႁဝ်းဢမ်ႇလႆႈယူႇၼႂ်းၶူဝ်းၼႂ်းဝဵင်းၵၼ်ၼႆႉ ၵမ်းၼႆႉ ႁဝ်းသမ်ႉၶိုၼ်းမႃးမၢင်ႇၵၼ်ၼႂ်းထိူၼ်ႇၼႆႉ မၼ်းၵွႆၵႂႃႇလႃႈ။ မၼ်းၵိုင်ႇတၢင်းပိူၼ်ႈသေႁဝ်းယဝ်ႉၶႃႈ မၢင်ပွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မႃးတွင်ႈတၵ်ႉပီႈၼွင်ႉၶဝ် လၢႆလၢႆဢီႈ ၶမ်ႈၶိုၼ်းၼႆႉ သင်ဝႃႈလၢတ်ႈၽိတ်းၼႆၵေႃႈ ယွၼ်းၼွမ်းၵၼ်ၼေႃႈ။ တီႈဢၼ်လၢတ်ႈထုၵ်ႇမႅၼ်ႈၼႆၵေႃႈ ဢဝ်ၵႂႃႇၵဵပ်းပဵၼ်ၽွၼ်းလီႁဝ်း။ သင်ဝႃႈဢမ်ႇၵဵပ်းဢဝ်ၵႂႃႇပဵၼ်ၽွၼ်းလီၼႆၵေႃႈ ဢဝ်ၵႂႃႇထွမ်ႇတူၺ်း ထွမ်ႇတူၺ်းႁေ ဝူၼ်ႉတူၺ်းၼႆၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ႁႂ်ႈမၼ်းပဵၼ် ပဵၼ်ၸိူင်ႉႁိုဝ်ၶႃႈ၊ ႁႂ်ႈမၼ်းပဵၼ်မိူၼ်ၼင်ႇလူမ်းၼၼ်ႉၼႃႇၼေႃႈ။ လူမ်းၼႆႉ မၼ်းထွင်ႈၵႂႃႇၼႆၵေႃႈ ႁၢႆၵႂႃႇ၊ ဢမ်ႇႁၼ်ၼမ်ႉ ဢမ်ႇႁၼ်တူဝ် လႆႈယိၼ်းသဵင်မၼ်းလၢႆလၢႆၵူၺ်း။ ၵူၺ်းၵႃႈ လူမ်းဝႃႈၼၼ်ၼႆႉ ႁဝ်းၶႃႈၵေႃႈဢမ်ႇႁၼ်၊ ၵူၺ်းၵႃႈ မၢင်ဢၼ်မၢင်လွင်ႈၼႆႉ မိူဝ်ႈမၼ်းထွင်ႈမႃး ယၢမ်းမိူဝ်ႈႁဝ်းမႆႈၼၼ်ႉၼႆႉ မၼ်းပၼ်လွင်ႈၵတ်းယဵၼ်လီၶႃႈ။ ဢၼ်ၶႃႈလၢတ်ႈၵႂႃႇၼႆႉၵေႃႈ မိူဝ်ႈႁဝ်းၶႃႈ တိုၵ်ႉဝူၼ်ႉၽိတ်းဝူၼ်ႉၵၢင်ႇၼၼ်ႉၼႆႉ သင်ၸိူဝ်ႉမႃးထွမ်ႇၺႃးယိၼ်းမႅၼ်ႈ ဢၼ်ၶႃႈလၢတ်ႈၼႆႉၵေႃႈ ပေႃးမၼ်းမႅၼ်ႈၼႂ်းၶေႃႈၼႆႉၼႆၵေႃႈ ၵဵပ်းဢဝ်ၶေႃႈဢၼ်မႅၼ်ႈၼၼ်ႉ ၵႂႃႇသႂ်ႇဢူၵ်းသႂ်ႇၸႂ်သေလႄႈ မူၼ်ႉမႄးၵႄႈၶႆၵႂႃႇၶႃႈလႃႈ။ ဢမ်ႇဝႃႈၵၢၼ်ႁိူၼ်းၵၢၼ်ယေး ဢမ်ႇဝႃႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ၵၢၼ်ယၢင်ႈယဝ်ႉ ဢၼ်ပဵၼ်ၽူႈမီးတၢင်းႁူႉတၢင်းယႂ်ႇ ၽူႈမီးတၢင်းႁူႉယႂ်ႇတၢင်းႁၼ်ၼမ် တွၵ်ႇတိုဝ်ႉတွၵ်ႇတႃႇလူင်ႁဝ်းၶဝ်ၸိူဝ်းၼၼ်ႉၵေႃႈ ၶဝ်ၵေႃႈလၢတ်ႈၵႂၢမ်းတႆးမိူၼ်ၶႃႈၼႆႉၵေႃႈ မၢင်တူၼ်မၢင်ပႃးၵေႃႈ ၶဝ်ၵေႃႈလၢတ်ႈဝႃႈၸိူင်ႉၼႆၵေႃႈ မၢင်လွင်ႈမၢင်လၢႆး တီႈဢၼ်လၢတ်ႈဝႃႈၸိူင်ႉၼႆဝႃႈၼၼ်ႉၼႆႉ တႆးႁဝ်းၼႆႉ ႁႂ်ႈၽွမ်ႉၵၼ်ၼေႃႈ၊ တႆးႁဝ်းၼႆႉ လီႁဵတ်းၼႆၼေႃႈ၊ တႆးႁဝ်းလီႁၵ်ႉၵၼ်ၼေႃႈ၊ ၶဝ်လၢတ်ႈၸိူင်ႉၼႆ ဢမ်ႇၸႂ်ႈၶႃႈလႃႇ။ တွၼ်ႈတႃႇႁႂ်ႈပိူၼ်ႈမႃးၽွမ်ႉၵၼ်ၼၼ်ႉ ႁဝ်းလူဝ်ႇၽွမ်ႉၵၼ်ၵွၼ်ႇၼႆၵေႃႈ ၵူၼ်းဝႃႈၸိူင်ႉၼႆၵေႃႈ ၼမ်ၼႃႇ။ တွၼ်ႈတႃႇႁႂ်ႈပိူၼ်ႈမႃးႁၵ်ႉၵၼ်ၼၼ်ႉ ႁဝ်းၼင်ႇၵၼ်လူဝ်ႇႁၵ်ႉၵၼ်ၵွၼ်ႇ ဢမ်ႇၸႂ်ႈၶႃႈ။ တွၼ်ႈတႃႇႁႂ်ႈပိူၼ်ႈမႃးပူၵ်းပွင်ပၼ်ဝၢၼ်ႈမိူင်းႁဝ်းၼၼ်ႉ ႁဝ်းၼင်ႇၵၼ်လူဝ်ႇလႆႈဢွၼ်ၵၼ်ပူၵ်းပွင်ဝၢၼ်ႈမိူင်းႁဝ်းၵွၼ်ႇ ၸိူင်ႉၼႆၶႃႈၼႃႇ။ တွၼ်ႈတႃႇႁႂ်ႈၼႃႈႁိူၼ်းႁဝ်းၶိုၼ်ႈယႂ်ႇၼၼ်ႉ ၼႂ်းၼႃႈႁိူၼ်းႁဝ်း ၼႂ်းၵူၼ်းႁိူၼ်းႁဝ်းၼင်ႇၵၼ် ဢွၼ်ၵၼ်ၸွႆႈၵၼ်ႁဵတ်းသၢင်ႈ ပူၵ်းပွင်ၼႃႈႁိူၼ်းၼၼ်ႉ ႁႂ်ႈၶိုၼ်ႈယႂ်ႇ ၼွၵ်ႈႁိူၼ်းမိူဝ်ႈၼၼ်ႉ ပိူၼ်ႈၸင်ႇၵွႆႈမႃးၸၢင်ႈၸွႆႈထႅမ် ၸႂ်ႈၶႃႈလႃႇ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးၶႃႈႁဵတ်းၸူးႁဵတ်းၸႂ်မႃးၼႆႉ ၼွၵ်ႈႁိူၼ်းပိူၼ်ႈႁၼ်မႃး လူဝ်ႇၵပ်းသိုပ်ႇၶဝ်ၼၼ်ႉၶဝ်ၼႆႉ ၶဝ်ၵႄႈၶဝ်ၽွမ်ႉၵၼ်ၼႆႉၼႃႇ။ ပေႃးလွင်ႈၵႃႉလွင်ႈၶၢႆ လူဝ်ႇတိတ်းတေႃႇၵေႃႉၼႆႉၵေႃႉၼႃႇ တူၺ်းၶႃႈလႄႈ။ ၽူႈမၢၵ်ႈၵူၼ်းမီးၼႂ်းမိူင်းတႆးႁဝ်း ၸဝ်ႈလၢၼ်ႉၸဝ်ႈယၢင်ႇ ဝႃႈပဵၼ်ၽၢႆႇၵူၼ်းၵႃႉၵူၼ်းၶၢႆ ၽၢႆႇၶိူင်ႈလူတ်ႉၶိူင်ႈၵႃး ၽၢႆႇၶၢႆၶဝ်ႈသဵၼ်ႈၶဝ်ႈသွႆး ဢီႈသင်ယဝ်ႉၶႃႈၼေႃႈ။ ပေႃးၶဝ်ၼင်ႇၵၼ် ၼႂ်းႁိူၼ်းၼၼ်ႉ လႆႈၸႂ်ၵၼ်သေ ပူၵ်းပွင်ၶိုၼ်ႈယႂ်ႇမႂ်ႇသုင်မႃးၼႆ ႁဵတ်းႁႂ်ႈပိူၼ်ႈႁူႉၸၵ်းၶဝ်ၼမ်။ လူဝ်ႇဢီႈသင် လူဝ်ႇသင်ႇဢီႈသင် လူဝ်ႇသိုဝ်ႉဢီႈသင် လူဝ်ႇၶၢႆသင်ၵေႃႈ လူဝ်ႇတိတ်းတေႃႇၶဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈၼႂ်းႁိူၼ်းၼၼ်ႉၼႆ ၶဝ်ဢမ်ႇထုၵ်ႇမႅၼ်ႈၵၼ် လွင်ႈၵႃႉလွင်ႈၶၢႆ လွင်ႈၶိုၼ်ႈယႂ်ႇမႂ်ႇသုင် ဢမ်ႇမီးၼႆ ၽႂ်တေႁူႉၸၵ်းၶဝ်။ ၵူၼ်းၽၢၼ်ၼႆၵေႃႈ သင်ၸိူဝ်ႉဝႃႈ ပိူၼ်ႈၵႂႃႇထၢႆႇၼႆႉ ႁဝ်းဢမ်ႇႁူႉၶႃႈ ဝၢၼ်ႈလႂ် မီးၵူၼ်းၽၢၼ်လၢႆႁိူၼ်း ၵူၼ်းတုၵ်ႉၶလၢႆၵေႃႉၼႆ ႁဝ်းဢမ်ႇႁၼ်ၶႃႈ။ ၵူၼ်းမီးၼႆႉ ပိူၼ်ႈမႃးထၢႆႇၼႄႁဝ်းၼႆႉ ပိူၼ်ႈထၢႆႇၼႄႁဝ်းၵေႃႈ ၸိုဝ်ႈသဵင်ၵၢၼ်တၢင်းႁဝ်းၶႃႈ။ ၵေႃႉၼႆႉၵျႃႉ ၵေႃႉၼႆႉၶႄႇၼႆႉ ၵေႃႉၼႆႉပဵၼ်သထေးတႆးဝႃႈၼႆ ၵေႃႉၼႆႉပဵၼ်သထေး ယူႇၼႂ်းသထေးတႆး ယူႇၼႂ်းမိူင်းထႆးဝႃႈ ယူႇၼႂ်းမိူင်းၶႄႇဝႃႈ ယူႇၼႂ်းမိူင်းမၢၼ်ႈဝႃႈၼႆ ပိူၼ်ႈႁူႉမူတ်းၶႃႈ။ ပေႃးၼၼ် ႁဝ်းမီးလွင်ႈလူဝ်ႇၶၢႆတေႃႇၶဝ်ၸိူင်ႉၼႆ ၶဝ်ႁပ်ႉသိုဝ်ႉဢီႈသင် ၶဝ်ႁပ်ႉသူင်ႇဢီႈသင်ၼႆ လူဝ်ႇတိတ်းတေႃႇၶဝ်တင်း ၵူၼ်းၵူႈၵေႃႉ ႁူႉၸၵ်းၶဝ်မူတ်းဢႃႉ ပဵၼ်ၸိူင်ႉၼႆ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈဝႃႈ ၶႃႈတေၵိုတ်းလိုဝ်ႈ ၶႃႈတေလၢတ်ႈၵႂႃႇတင်းၶိုၼ်းၵေႃႈ ဢမ်ႇၸၢင်ႈယဝ်ႉၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ၼွၼ်းလပ်းၽၼ်လီၶႃႈ။ ၶမ်ႈၶိုၼ်းၼႆႉ ၶႃႈၵေႃႈတေမိူဝ်းလပ်းမိူဝ်းၼွၼ်းႁေၵွၼ်ႇၶႃႈၼေႃႈ။ ၵၢင်ၼႂ်မႃး လူဝ်ႇလုၵ်ႉၸဝ်ႉၶႃႈ။ မႂ်ႇသုင်ၶႃႈ။